ႁွတ်ႈထိုင်မႃး ၼႂ်းၸဝ်ႉဝၼ်းမိူဝ်ႈၸဵတ်း ပီသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ႁိူဝ်ႈႁိူင်းပူၼ်ႉသႂ်မႃး ဝၼ်းၼႆႉယူႇ 2569 ဝၼ်း လပ်းၼႆႉ ပီတႆး 2120 ပီၵေႃးၸႃႇသၵ်ႉၵရဵတ်ႈ ထိုင် 388 ၶု ၶေႇမၼ်ႇတႃႇ ဢုတု ၶၢဝ်းမႆႈ လိူၼ်ၸဵတ်းမိူင်း လွင်ႈမႃးဝႃႈလႆႈယူႇ 3 ၶမ်ႈ၊ လိူၼ်ႁူၵ်းတႆး လွင်ႈမႃးဝႃႈလႆႈယူႇ 4 ၶမ်ႈ။ ပီၶရိတ်ႉ ဝၼ်းထီႉ 4 လိူၼ်မေႇ ပီ 2026 ၼႂ်းပၢင်သၢင်ႈတိုဝ်းတမ်တြႃး ၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်ႇမၼတ်ႉတ ဢွၵ်ႇၵၼ်ထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼၵ်း ဝၢၼ်ႈတႅၼ်း ဝၢၼ်ႈလုမ်း ဢိူင်ႇမိူင်းလမ်း မိူင်းၵဵင်းတုင် မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ပဵၼ်ၶၢဝ်းယၢမ်း ၼႂ်ၸဝ်ႉ 4 မူင်း တေႃႇထိုင် 6 မူင်းၼႆႉၵေႃႈ ႁဝ်းၵေႃႈတေဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၽိုၵ်းပဵၼ်ၵေႃႉၵႂႃႇတၢင်းၼႃႈ ဢမ်ႇထွႆလင်ပွၵ်ႈၶိုၼ်းတၢင်းလင်ၼႆႉ ဢွၼ်တၢင်းသုတ်းတႄႉၼႆႉၵေႃႈ ႁဝ်းၼင်ႈၶႃၽၢႆႇၶူတ်ႉ ၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉ ထပ်းတၢင်ႇၶႃၶႂႃၼႆႉၵေႃႈလႆႈ။ ပေႃးမၼ်း ပေႃးၸဵပ်းတႄႉၼႆႉ မၼ်းၸဵပ်းႁၢႆ ၸဵပ်းႁၢႆ ၸဵပ်းႁၢႆ ၼႆႉၵေႃႈ ႁဝ်းၵေႃႈဢဝ်တၢင်ႇၶိုၼ်ႈသုင်ဢိတ်းၼိုင်ႈ။ သင်ဝႃႈမၼ်းၸဵပ်းယူႇၼႆႉၵေႃႈ ဢဝ်တၢင်ႇထႅမ်ၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇတၵ်း ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူတ်း ယႃႇပေယွၼ်ႇယၢၼ်းပူတ်း။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလၢမ်းႁူၼိူဝ်ႉ ၺၢၼ်ႇပိၺ်ႇၺႃႇ ၶွမ်ႈၶဝ်ႈၸႂ်လီ ဢဝ်ဢိတ်းဢိတ်း ဢဝ်တီႈယမ်ယမ် ဢဝ်ၵႄႇၵႄႇ ယဝ်ႉၵေႃႈ လူဝ်ႇၸၢင်ႈတိုဝ်းၵမ် ပတိပတ်ႉႁႂ်ႈၼမ်ၼမ်။ လပ်းတႃၼိူဝ်ႉ ၽၼႃႇၺၢၼ်ႇပိၺ်ႇၺႃႇ ယၢပ်ႇတူၺ်းတီႈမၼေႃးဝိၺၢၼ်ႇ ၶၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းပုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ၊ ၵိူတ်ႇတၢႆ ၵိူတ်ႇတၢႆ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၵူၺ်းၵႃႈ ဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉထတ်းသၢင်တူၺ်းလီ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်တူဝ်ႁဝ်း ပဵၼ်ၸႂ်ႁဝ်း ပဵၼ်ၶၼ်ႇထႃႇၶွင်ႁဝ်း ႁဝ်းဢုပ်ႉပိူင်ႇလႆႈ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇမီးဢၼ်လႂ်ႁႅၼ်းၼႄၸိူဝ်းလွင်ႈ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇလႆႈၼႆႉ ႁႂ်ႈမၼ်းမိူၼ်ဢူၵ်းမိူၼ်ၸႂ်ႁဝ်း ဢၼ်ဝႃႈၼၼ်ႉ မၼ်းဢမ်ႇမီး ဢမ်ႇပဵၼ်လႆႈၼႆႉ။ ၽြႃးပဵၼ်ၸဝ်ႈႁဝ်းၼႆႉၵေႃႈ သွၼ်ဝႃႈ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼိၸ်ႉၸ၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တုၵ်ႉၶ၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ဢၼတ်ႉတ။ ႁဝ်းၵေႃႈ သမ်ႉမီးလွင်ႈတၢင်းယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ၼိၸ်ႉၸ မၼ်ႈၵိုမ်း၊ ၶၼ်ႇထႃႇႁႃႈပိူင်ၼႆႉ ပဵၼ်သုၶ။ ပွင်ႇဝႃႈ ႁဝ်းမီးတူဝ်မီးၸႂ်ၼႆႉ ႁဝ်းပျေႃႇၼႆႉ။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢတ်ႉတ ပဵၼ်တူဝ်ၵဝ်ၸႂ်ၵဝ်။ ဢၼ်ၼႆႉ မၼ်းသၢၼ်ၶတ်း ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၸဝ်ႈဝႆႉၼႆႉ။ ပေႃးၼၼ်ၼႆလႄႈ ဢၼ်ႁဝ်းမႃးၸၢင်ႈတိုဝ်းၵမ်ၵၼ်ၼႆႉၼႆႉၵေႃႈ သမ်ႉၶိုၼ်းႁၼ်သၽႃႇဝပိူင်တႄႉ တီႈမုၼ်ၶမ်းၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉ။ ပေႃးၼႂ်းပႃႇလိတႄႉၼႆၵေႃႈ ႁဝ်းၵေႃႈတေလႆႈ လွတ်ႈလႆႈႁေႃးၵၼ်ယူႇ။ ပေႃးႁဝ်းၵႂႃႇၼွၼ်းဝတ်ႉၼွၼ်းဝႃးၼႆၵေႃႈ ႁဝ်းလႆႈႁဵတ်းၵၢၼ်ဝိပသ်သၼႃႇ ၵေႃႈယွၼ်းဢဝ်ၼႆ လၢတ်ႈဢဝ်ၼႆၵေႃႈ မီးတင်းၼမ်ၼႃႇၵေႃႈ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈၵႆႉၵႆႉဝႃႈ ၵႆႉၵႆႉႁေႃးယူႇၼၼ်ႉၵေႃႈ ၵူၺ်းၵႃႈ မၼ်းသမ်ႉမႃးငၢမ်ႇၵၼ် တီႈဢၼ်ႁဝ်းတိုၵ်ႉႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ လွင်ႈႁဝ်းလႆႈထွမ်ႇလႆႈယိၼ်းလႄႈ လႆႈလၢတ်ႈလႆႈႁေႃးမႃးၼၼ်ႉၼႆႉၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်မႃးပဵၼ်တူဝ်ထူပ်း တူဝ်လႄႈၸႂ်ဢၼ်ဝႃႈၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ဢမ်ႇမၼ်ႈၵိုမ်းၼႆႉ တူဝ်လႄႈၸႂ်ၼႆႉၼႆႉ ဢၼိၸ်ႉၸင်ႇ မၼ်းဝႃႈၼၼ်။ ၶယထေႇၼၵေႃႈၸႂ်ႈ၊ ၽယထေႇၼၼႆႉၵေႃႈလႆႈ။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆလႄႈ လွင်ႈတီႈဝႃႈ ပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ဢမ်ႇမီးဢၼ်လႂ်တီႈမႃးတႅၵ်ႈၼိူင်းလႆႈယဝ်ႉဝႃႈ။ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆလႄႈ မၼ်းၸင်ႇလႆႈပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်ဝႃႈ။ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းတုၵ်ႉၶၸိူင်ႉႁိုဝ် ဢၼ်မၼ်းၼၼ်ႉ မိူၼ်ၼင်ႇတူဝ်ႁဝ်းၼႆႉ မၼ်းပိူင်ႈမႃးၵူႈမိူဝ်ႈၵူႈဝၼ်း ဢမ်ႇမိူၼ်ၵဝ်ႇ။ မီးၶူၼ်ႁူဝ်ပေႃႈႁွၵ်ႇ ၼင်ႇႁိုဝ်မၼ်းတေလမ်ၼႆၵေႃႈ ႁဝ်းၵေႃႈၵႂႃႇယွမ်ႉႁႂ်ႈမၼ်းလမ်။ မီးၼိူဝ်ႉၼင်တီႈမၼ်းႁဵဝ်ႇမႃးၼၼ်ႉၼႆ ၼင်ႇႁိုဝ်မၼ်းပေႃးတေလီလူလီတူၺ်းၼႆၵေႃႈ ႁဝ်းၵေႃႈတႃမုၼ်ထုၵ်ႇမုၼ်ၶိုၼ်ႈမၼ်း။ ပေႃးၶႂ်ႈမၼ်းၸဵဝ်းယူႇႁိုင်ၼႆၵေႃႈ ႁဝ်းသမ်ႉၵႂႃႇတိုတ်ႉႁႂ်ႈမၼ်း ဢၼ်မၼ်းယၢၼ်ၼၼ်ႉ ႁႂ်ႈမၼ်းပေႃးၶဵင်ႈ၊ ဢၼ်မၼ်းယွမ်းၵႂႃႇၼၼ်ႉ ႁႂ်ႈမၼ်းပေႃးတဵမ်ၶိုၼ်း။ ဢၼ်ၼႆႉၵေႃႈ မီးလၢႆၸိူဝ်ႉလၢႆလွင်ႈလၢႆပိူင် တီႈဢၼ်ႁဝ်း ဢမ်ႇၶႂ်ႈႁႂ်ႈမၼ်းၵိုင်ႉၵၢင်ႉထဝ်ႈဝႆးဝႆးၼႆႉ လႄႈသင် ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆ သင်ၸိူဝ်းၼႆႉ ႁဝ်းၵေႃႈၶႂ်ႈမၼ်းယူႇၸွမ်းႁဝ်းၼၼ်ႉလႄႈ ဢမ်ႇၶႂ်ႈထဝ်ႈၶႂ်ႈၵႄႇ တိူဝ်ႉငၢႆႈငၢႆႈၼႆႉ တူၺ်းလႄႈသင် ၼင်ႇၼႆ မၼ်းပေႃးလီၼုမ်ႇၼႆ ႁဝ်းလူဝ်ႇလႆႈႁၢင်ႈၶိူင်ႈလႄႈ ၼုင်ႈၶူဝ်းၼုင်ႈလဵင်းပၼ်မၼ်း ႁႂ်ႈမၼ်းပေႃးလီလူလီတူၺ်း။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ ယူႇလီယူႇ ဢမ်ႇပဵၼ်သင်၊ ဢင်ႇၵႃႇလၵ်ႉၶၼႃႇၼႆႉ တဵမ်ထူၼ်ႈယူႇ။ လိူတ်ႈၵေႃႈလီ လူမ်းၵေႃႈလီ ၼိူဝ်ႉၼင်ၵေႃႈလီ လွင်ႈပၢႆးယူႇလီၵေႃႈလီ။ ၵူၺ်းၵႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ လႅၵ်ႈလၢႆႈဢမ်ႇမိူၼ်ၵဝ်ႇ။ ၸႂ်ၵေႃႈဢမ်ႇသၢမ်းသႃႇ တူဝ်ၵေႃႈဢမ်ႇသၢမ်းသႃႇ။ တႄႉယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမၼ်းလၢႆႈယဝ်ႉ မၼ်းလႅၵ်ႈယဝ်ႉ ဢမ်ႇမိူၼ်ၵဝ်ႇ။ ၶွင်တူဝ်ႁဝ်းၵေႃႈ မၼ်းၵေႃႈယူႇမႃးႁိုင်ယဝ်ႉၼႆလႄႈ ၸႂ်ႉမၼ်းမႃးႁိုင်ယဝ်ႉၼႆလႄႈ မၼ်းမိူၼ်ၶိူင်ႈဢၼ်ႁဝ်းၸႂ်ႉမႃးႁိုင်ယဝ်ႉၼႆၵေႃႈ ဝႃႈၶိူင်ႈၸၢၵ်ႈၶိူင်ႈသင်ၼႆႉ မၼ်းၶီႈမဵင်ႈယဝ်ႉ မၼ်းၵဝ်ႇသဝ်ႈဝဝ်းမွင်ၵႂႃႇယဝ်ႉ။ ပေႃးပဵၼ်မဵဝ်းႁိူၼ်းၼႆၵေႃႈ ႁဝ်းယူႇမႃးႁိုင်ယဝ်ႉၼႆလႄႈ မၼ်းၵေႃႈၸၢင်ႈၵူၼ်ႇၸၢင်ႈလူႉၸၢင်ႈပင်းမႃးလွႆးလွႆးယဝ်ႉ။ ဢၼ်ၼႆႉ ႁဝ်းဝႃႈပျႃးၼႄလွင်ႈတၢင်းတီႈဝႃႈ မၼ်းပဵၼ်ဢၼိၸ်ႉၸ။ ၸင်ႇဝႃႈ ၽယထေႇ ၶယထေႇၼ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၵၼ်။ မၼ်းမီးၽေးၽႆးဢၼ်လႂ် တေမႃးတႅၵ်ႈၼိူင်းလႆႈ လွင်ႈတၢင်းတီႈမၼ်းပဵၼ်ဢၼိၸ်ႉၸၼႆႉ။ ၸင်ႇဝႃႈ မၼ်းပဵၼ်ၽေးၽႆးလိူတ်ႇမႆႈႁၢဝ်ႈႁႅင်းၵၼ် မီးဢၼ်လႂ်မႃးတႅၵ်ႈၼိူင်းလႆႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းပဵၼ်တူဝ်တီႈႁဝ်းလႆႈတုမ်ႉတိူဝ်ႉ တီႈႁဝ်းႁပ်ႉႁူႉလႆႈ တၢင်းတူဝ်လႄႈတၢင်းၸႂ်။ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ၽေးၽႆး တီႈဢၼ်ႁဝ်းႁပ်ႉႁူႉလႆႈၵမ်းလဵဝ်။ ၸင်ႇဝႃႈ ဢမ်ႇမီးၽေးၽႆးဢၼ်မဵဝ်းလႂ်လႄႈ တေမႃးတႅၵ်ႈၼိူင်းလႆႈၼႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းယင်းတိုၵ်ႉမီးတူဝ်လႄႈၸႂ်ယူႇၼၼ်ႉၼႆၵေႃႈ တိုၼ်းဝႃႈတိုၼ်းတေတုၵ်ႉၶယူႇ။ ၵွပ်ႈပိူဝ်ႈမီးတူဝ်လႄႈမီးၸႂ် တုၵ်ႉၶတူဝ်လႄႈတုၵ်ႉၶၸႂ် ဢၼ်ဝႃႈၼၼ်ႉ ၼႃႇမရူႇပင်ႇ တုၵ်ႉၶင်ႇၼႆႉ တုၵ်ႉၶဢၼ်လၢႆၵေႃႈ ဢမ်ႇၸႂ်ႈၼႆၼႃႇ။ ၶယထေႇၼ ၽယထေႇၼ တုၵ်ႉၶၼႂ်းလေႃးၵ တင်းမူတ်းတင်းသဵင်ႈၼႆႉၼႆႉ ဢၼ်တုၵ်ႉၶလိူဝ်ဢၼ်ႁဝ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇမီးဢၼ်လႂ်ထႅင်ႈယဝ်ႉ။ တီႈဢၼ်ႁဝ်းလႆႈမႃးတူဝ်ၸႂ်ၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းႁပ်ႉႁူႉလႆႈလႄႈ ဝႃႈမၼ်းတုၵ်ႉၶ၊ ပိူၼ်ႈတုၵ်ႉၶ ႁဝ်းဢမ်ႇႁူႉ။ မၼ်းၸဵပ်းၵႃႈ သႅပ်ႇၵႃႈ မႆႈၵႃႈ ၵႅၼ်ႇၵႃႈႁိုဝ်ၼႆ ပိူၼ်ႈပဵၼ်သိုဝ်ႈ ႁဝ်းဢမ်ႇႁူႉလႆႈ။ ဢၼ်မၼ်းႁူႉလႆႈလီလီၼႆႉ တူဝ်ႁဝ်းလႄႈၸႂ်ႁဝ်းၼႆႉ ႁူႉလႆႈ။ တုၵ်ႉၶပိူၼ်ႈ မၼ်းဢမ်ႇတၼ်းတုၵ်ႉၶႁဝ်း ဢၼ်ဝႃႈၼၼ်ႉ။ ႁဝ်းၵေႃႈဝႃႈ ႁဝ်းၼႆႉတုၵ်ႉၶလိူဝ်ပိူၼ်ႈ၊ ႁဝ်းၼႆႉဢၢင်ႈၼမ်ၸဵပ်းလိူဝ်ပိူၼ်ႈ၊ ၶၢၼ်ၸႂ်လိူဝ်ပိူၼ်ႈ၊ ဢမ်ႇမီးၽႂ်မႃးမိူၼ်ၵဝ်။ ၵွပ်ႈပိူဝ်ႈဝႃႈ ၵဝ်ၼႆႉပီးၼႃႇလိူဝ်ပိူၼ်ႈ၊ ၵွပ်ႈပိူဝ်ႈဝႃႈ ၵဝ်ၼႆႉယွမ်းၼႃႇလိူဝ်ပိူၼ်ႈ၊ ၵွပ်ႈပိူဝ်ႈၵဝ်ၼႆႉဢႅၵ်ႇလိူဝ်ပိူၼ်ႈ လႄႈသင်ၼႆႉ ႁဝ်းၵေႃႈဝႃႈ ႁဝ်းၼႆႉတုၵ်ႉၶလိူဝ်ႁဝ်းၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းႁပ်ႉႁူႉလႆႈဝႃႈ တီႈဢၼ်မၼ်းတိတ်းၸပ်းၵပ်းႁဝ်းယူႇၼႆႉလႄႈ ၸင်ႇဝႃႈ ဢမ်ႇမီးတုၵ်ႉၶဢၼ်လႂ် တေတႅၵ်ႈၼိူင်းလႆႈယဝ်ႉ။ ဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၽယထေႇၼ ၼႃႇမရူႇပင်ႇ ဢၼတ်ႉတႃႇ။ တီႈတႄႉမၼ်းၼႆႉ တူဝ်လႄႈၸႂ်ၼႆႉ မၼ်းပဵၼ်ဢၼတ်ႉတ။ ဢမ်ႇဢုပ်ႉပိူင်ႇလႆႈၼႆၼႃႇ ပွင်ႇဝႃႈ တီႈတႄႉၼႆႉ တူဝ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ တီႈတႄႉၸႂ်ၼႆႉၵေႃႈ ဢမ်ႇဢုပ်ႉပိူင်ႇလႆႈ။ ပွင်ႇဝႃႈ ၼႃႇမရူႇပင်ႇ ၸႂ်ၼႆႉ ၼႃႇမၼႆႉ ပဵၼ်ၸႂ်ၼႆႉ ရူႇပင်ႇ တူဝ်ၼႆႉၼႆႉ ၸႂ်ၼႆႉ တူဝ်ၼႆႉ ဢၼတ်ႉတႃႇ ဢမ်ႇဢုပ်ႉပိူင်ႇလႆႈ။ ယွၼ်ႉပိူဝ်ႈဝႃႈ ဢမ်ႇဢုပ်ႉပိူင်ႇလႆႈၼႆလႄႈ ဢသ်ႉသႃႇ ရၵ်ႉၶထေႇၼ ဢသ်ႉသႃႇ ဢၼ်ဝႃႈၼၼ်ႉ မၼ်းမီးလွၼ်ႉမီးၵႅၼ်ႇ မိူၼ်ၼင်ႇဝူၵ်ႇမႆႉ မၼ်းမီးတႃ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ မိူၼ်ၼင်ႇတုမ်ႈၵူၺ်ႈ ဢမ်ႇမီးလွၼ်ႉ။ ဢသ်ႉသႃႇ ရၵ်ႉၶထေႇၼ ဢမ်ႇမီးလွၼ်ႉၵႅၼ်ႇဝႃႈ ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉလႆႈဝႃႈ။ ဢၼ်ၼႆႉပဵၼ်တွၼ်ႈၵၢၼ်တီႈမၼ်းပဵၼ်ၼိၸ်ႉၸ ပဵၼ်ၽေးၽႆး ပဵၼ်တုၵ်ႉၶ ပဵၼ်ၽေးၽႆး ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ ဢမ်ႇမီးလွၼ်ႉၵႅၼ်ႇၼႆႉ။ ၵမ်းၼႆႉ မၼ်းသမ်ႉပိၼ်ႇၽွၼ်းမႃး လွင်ႈတၢင်းတီႈဢၼ်သၢၼ်ၶတ်း ဝႃႈလူၺ်ႈလွင်ႈဢၼ်ၼႆႉၼႆႉ မၼ်းပဵၼ်တူဝ်တုၵ်ႉၶ သႄႉၸႃႇသဵင်ႈသဵင်ႈၼႆႉ။ ၵမ်းၼႆႉ သမ်ႉပွၵ်ႈၶိုၼ်းမႃး လဝ်ႈလွင်ႈဝႃႈ မၼ်းပဵၼ်ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇတီႈၵတ်းယဵၼ် ႁွင်ႉဝႃႈ ၼိရေႃးထသႄႉၸႃႇ။ ၸင်ႇဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼႆႉ ပဵၼ်တူဝ်တုၵ်ႉၶသႄႉၸႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၼႆႉ ပဵၼ်တူဝ်တုၵ်ႉၶသႄႉၸႃႇ။ ၼႃႇမရူႇပင်ႇ ဢၼတ်ႉတႃႇ ဢသ်ႉသႃႇ ရၵ်ႉၶထေႇၼ ဢၼ်ၼႆႉၵေႃႈ မၼ်းသုၼ်သၢၼ်လေႃး တုၵ်ႉၶသႄႉၸႃႇ ၼႂ်းတူဝ်မၵ်ႉၵသႄႉၸႃႇ။ ဢၼတ်ႉတႃႇၼႆႉ မၼ်းပဵၼ်တူဝ်မၵ်ႉၵသႄႉၸႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ဢၼ် ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼၼ်ႉၼႆႉ မၼ်းပဵၼ်ၼိရေႃးထသႄႉၸႃႇ ပဵၼ်ဢၵျူဝ်းၽွၼ်း ဢၵျူဝ်းၽွၼ်းၶွင်သုၶ။ ႁွင်ႉဝႃႈ သုၶၼႆႉ ပဵၼ်ၼိပ်ႉပၢၼ်ႇ၊ မၼ်ႈၵိုမ်းၼႆႉ ပဵၼ်ၼိပ်ႉပၢၼ်ႇ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆႉ တီႈဢၼ်သၼ်ႇတိသုၶ ၼႆႉပဵၼ်တီႈလႂ် ၼႆႉပဵၼ်ၼိပ်ႉပၢၼ်ႇ။ သုၶတႄႉၼႆႉ မၼ်းပဵၼ်ၼိပ်ႉပၢၼ်ႇ၊ ၼိပ်ႉပၢၼ်ႇၼႆႉ ပဵၼ်ၼိရေႃးထသႄႉၸႃႇ ပဵၼ်ၽွၼ်းၶွင်ဢၵျူဝ်းၶွင်သုၶ။ သႃႇရင်ႇၼႆႉ သႃႇရင်ႇ ဢၼ်ဝႃႈၼၼ်ႉ ဢၼ်တီႈမီးလွၼ်ႉမီးၵႅၼ်ႇ။ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ပေႃးႁဝ်းၸွတ်ႇထိုင်ၵႂႃႇတီႈၼိပ်ႉပၢၼ်ႇယဝ်ႉၼႆၵေႃႈ ပဵၼ်ဢမတထၢတ်ႈ ပဵၼ်သၼ်တိသုၶ။ ၼိူဝ်ၼႆႉ မၼ်းဝႃႈလူၺ်ႈလွင်ႈ ဢၵျူဝ်းတုၵ်ႉၶ လႄႈ ဢၵျူဝ်းသုၶ မၼ်းမီးၵိုၵ်းၵၼ်ဝႆႉ။ ပေႃးဝႃႈမၼ်းမီးမၼ်ႈၵိုမ်း ပေႃးဝႃႈမၼ်းမီးတီႈဢမ်ႇမၼ်ႈၵိုမ်းၵေႃႈ ဢၼ်မၼ်ႈၵိုမ်းၼႆႉမီး။ ပေႃးဝႃႈမၼ်းမီးတုၵ်ႉၶၼႆၼႆၵေႃႈ ဢၼ်သုၶၼႆႉမီး။ ပေႃးဝႃႈမၼ်းမီးဢၼတ်ႉတၼႆၵေႃႈ ဢမတဢၼ်ဝႃႈၼႆႉမီး။ ၼႆႉ ၶႂ်ႈဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ပေႃးတေလႆႈမႃးလွင်ႈတၢင်း ၼိၸ်ႉၸ သၼ်တိသုၶ ဢမတထၢတ်ႈ ႁွင်ႉဝႃႈ ၽူၼ်ဢၵျူဝ်းသုၶၼႆႉၼႆ တေလႆႈယၢင်ႈၸွမ်းသဵၼ်ႈတၢင်းဢၼ်လႂ်။ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵ ပႅတ်ႇပိူင်၊ လွင်ႈတၢင်း သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ဝူၼ်ႉမၢၼ်ႇမႅၼ်ႈ။ ဢၼ်ၼႆႉ မၼ်းပဵၼ်ဢၵျွင်းၶွင်သုၶ ႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ။ ဢၼ်မၼ်းဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းမီးဢၵျွင်းမၼ်း မၼ်းမီးႁဵတ်ႇမၼ်း။ ဢၼ်မၼ်းမၼ်ႈၵိုမ်း ပဵၼ်တုၵ်ႉၶၶၢၼ်ၸႂ် ဢမ်ႇမီးၽေးၽႆးဢၼ်လႂ်ၼႆႉ တုၵ်ႉၶလိူဝ်ဢၼ်တေလႆႈမႃးတူဝ်ဢၼ်မၼ်ႈၵိုမ်းၼႆႉ တီႈဢၼ်မၼ်းပဵၼ်တုၵ်ႉၶၶၢၼ်ၸႂ်လူင်လႄႈ ဢမ်ႇမီးၽေးၽႆးဢၼ်လႂ်ၼႆႉ တုၵ်ႉၶၶၢၼ်ၸႂ်လိူဝ်ဢၼ်ၼႆႉထႅင်ႈၼႆႉ မၼ်းမီးတီႈမႃးမၼ်းၼႆႉ။ ယွၼ်ႉပိူဝ်ႈသင်လႄႈ မီးတီႈမႃးမၼ်းၼႆႉ ယွၼ်ႉပိူဝ်ႈဝႃႈ တူဝ်လႄႈၸႂ်ၼႆႉ ဢမ်ႇဢုပ်ႉပိူင်ႇလႆႈ။ တီႈမႃးတီႈၵႂႃႇမၼ်းၼႆႉ သမ်ႉပဵၼ်သင်ၼႆၵေႃႈ ပိူဝ်ႈမိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပ တၢင်းႁၼ်ၽိတ်းလႄႈ တၢင်းဝူၼ်ႉၽိတ်း။ ပေႃးႁႂ်ႈမၼ်းၵႂၢင်ႈတႄႉ မီးသၢမ်တူဝ် ဢၼ်တီႈလၢႆးႁဵတ်းၵၢၼ်မၼ်းတႄႉ ဢတ်ႉတမႃႇၼလႄႈ လေႃးၽ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼဝႃႈ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်။ ၵဝ်မီးႁူဝ် ၵဝ်မီးၶႃ ၵဝ်မီးမိုဝ်း ၵဝ်မီးတူဝ် ၵဝ်မီးၸႂ် ၵဝ်မီးၸဵပ်း။ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ် ၶႂ်ႈလႆႈဢၼ်မီးၵဝ် ၵဝ်မီး ၶဝ်ၸိူဝ်းၼႆႉႁဵတ်းၵၢၼ်။ ဢၼ်ၼႆႉ ႁဝ်းဝႃႈလူၺ်ႈလွင်ႈတၢင်းတီႈပဵၼ်ပရမတ်ႉထသဵတ်ႈၸႃႇ ပေႃးလီၽႄႈတိုၼ်းဢတ်ႉတၼႆႉ မၼ်းၼမ် မၼ်းၼမ် မၼ်းၵိုမ်းၼႃႇ။ ၸင်ႇဝႃႈ တီႈၵႂၢင်ႈမၼ်း မီးပဵၼ် 1500၊ တီႈၵႅမ်မၼ်းၼႆႉၵေႃႈ မီးပဵၼ် 10 တူဝ်ၼၼ်ႉၼႃႇ။ ၵူၺ်းၵႃႈ ပေႃးဢဝ်တီႈယေႃႈမၼ်းဝႃႈတႄႉၼႆၵေႃႈ ဢတ်ႉတတူဝ်လဵဝ်။ ႁူဝ်သိုၵ်းလူင် 10 ၵေႃႉၼႆႉ တေလႆႈၵွႆပႅတ်ႈ ဢတ်ႉတဢွၼ်တၢင်း။ ပိူင်လူင်မၼ်းၼႆႉ ဢမ်ႇၸႂ်ႈဝႃႈ တေလႆႈၵွႆပႅတ်ႈသဵင်ႈသဵင်ႈတိူဝ်ႉ ဢမ်ႇၸႂ်ႈ။ တေလႆႈၽႃႇသတ်းတတ်းပႅတ်ႈ ဢတ်ႉတတူဝ်ၼႆႉ။ ဢၼ်ႁဝ်းၼင်ႈလႄႈ မၼ်းႁၼ်ယူႇမိူဝ်ႈလဵဝ် ၸဵပ်းယူႇမိူဝ်ႈလဵဝ် သႅပ်ႇယူႇမိူဝ်ႈလဵဝ် ၵႅၼ်ႇယူႇမိူဝ်ႈလဵဝ်ၼႆႉ ၵႃႈၸူဝ်ႈတေႁႃဢတ်ႉတလႆႈၼႆၵေႃႈ မၼ်းပဵၼ်ဢၼ်ငၢႆႈၼင်ႇၵဝ်ႇ ပေႃးႁဝ်းဢမ်ႇႁူႉလၢႆးမၼ်း။ မၼ်းတိုၵ်ႉပဵၼ်ဢတ်ႉတၼွၵ်ႈလႄႈ ၸိမ်ၸႅမ်ၸွမ်းယူႇတိၵ်းတိၵ်းဢႃႉ မိူၼ်သိုၵ်း တႄႉမၼ်းယင်းတိုၵ်ႉပဵၼ်လုၵ်ႈၼွင်ႉတပႄးမၼ်းယူႇ၊ မၼ်းပႆႇပဵၼ်ႁူဝ်ၼႃႈမၼ်းတိူဝ်ႉ၊ ႁူဝ်ၼႃႈမၼ်းယင်းတိုၵ်ႉၼွၼ်းမူၼ်ႈၵိၼ်ပျေႃႇယူႇ။ ဢၼ်မၼ်းသူင်ႇမႃးၼႆႉ ၵမ်ႈၼမ်ၼႆႉ မၼ်းပဵၼ်လုၵ်ႈၼွင်ႉမၼ်းယူႇ။ ပေႃးပဵၼ်မဵဝ်းသိုၵ်းၼႆၵေႃႈ ပဵၼ်သိုၵ်း သိုၵ်းလုၵ်ႈဢွၼ်ႇမၼ်းၵႄႈ မၼ်းဢမ်ႇၸႂ်ႈပဵၼ်ပူဝ်ႇမၼ်းၼၼ်ႉၼႃႇ။ မၼ်းပဵၼ်တူဝ်ပူဝ်ႇ မၼ်းပဵၼ်တူဝ်ငဝ်ႈမၼ်း။ ပေႃးပဵၼ်မဵဝ်းဢုပ်ႉမိူင်းၼႆၵေႃႈ မၼ်းတိုၵ်ႉပဵၼ်လုၵ်ႈသိုၵ်းယူႇ၊ တိုၵ်ႉပဵၼ်သွင်မႆသၢမ်မႆယူႇ၊ ဢမ်ႇပႆႇလႆႈလၢဝ်၊ လၢဝ်ၵေႃႈ ဢမ်ႇၸႂ်ႈလၢဝ်တႄႉတႄႉၼႆႉ။ ပေႃးၸမ်လိူဝ်ၼၼ်ႉ ပဵၼ်ပျူႇႁႃႇ၊ ပေႃးလိုၵ်ႉလိူဝ်ၼၼ်ႉၵေႃႈ ပဵၼ်တႆးၵွၼ်ႇၼႃႇ။ ႁဝ်းလူဝ်ႇဢဝ်ႁူဝ်သိုၵ်းတႆးမၼ်းဢွၵ်ႇၵွၼ်ႇၼႃႇ။ မၼ်းပဵၼ်ၸိူင်ႉၼၼ်၊ ႁူဝ်သိုၵ်းလူင်မၼ်းၼႆႉ လမ်ႇလွင်ႈလိူဝ်ပိူၼ်ႈၼႆႉ။ ၵွပ်ႈပိူဝ်ႈၼၼ် တႃႇတေႁၼ်ၵဝ်ၼၼ်ႉၼႆၵေႃႈ ပေႃးဝႃႈယင်းတိုၵ်ႉႁၼ်ပိူၼ်ႈယူႇ ဢမ်ႇပႆႇႁၼ်လႆႈၵဝ်။ ၵွပ်ႈပိူဝ်ႈၵဝ်ၼႆႉ မၼ်းလိုၵ်ႉၼႃႇၼႆႉ။ ၵွပ်ႈပိူဝ်ႈဢတ်ႉတၼႆႉ မၼ်းႁႄႉႁပ်ႉတပ်ႉဝႆႉတင်းသဵင်ႈ၊ ႁႂ်ႈႁပ်ႉတၢပ်ႈဝႆႉသင်၊ ႁႂ်ႈႁပ်ႉတၢပ်ႈဝႆႉ ဢၼတ်ႉတ။ ပေႃးမိူဝ်ႈလႂ် မၼ်းႁၼ်ဢၼတ်ႉတၵေႃႈ ပွင်ႇဝႃႈ မၼ်းႁၼ်ဢတ်ႉတၵမ်းလဵဝ်။ ပေႃးယင်းပႆႇႁၼ်ဢၼတ်ႉတတိူဝ်ႉၼႆ မၼ်းပႆႇႁၼ်ဢတ်ႉတလူင် မၼ်းဝႃႈၼႃႇ၊ မၼ်းတိုၵ်ႉပဵၼ်ဢတ်ႉတဢွၼ်ႇဢွၼ်ႇ ဢီႈဢီႈ ဢီႈဢီႈ တိုၵ်ႉပဵၼ်ဢတ်ႉတတၢင်းၼွၵ်ႈလႄႈ ယႃႉၵဝ်းဢဝ်တီႈတီႈ၊ ယင်းတိုၵ်ႉႁၼ်ပိူၼ်ႈယူႇ၊ ယင်းတိုၵ်ႉဝူၼ်ႉလွင်ႈပိူၼ်ႈယူႇ၊ ယင်းၵႂႃႇၸဵၼ်းၸႃးလွင်ႈပိူၼ်ႈယူႇ၊ ယင်းတိုၵ်ႉႁၼ်ၶဝ်ယူႇ၊ ယင်းတိုၵ်ႉဝူၼ်ႉလွင်ႈၶဝ်ယူႇ၊ ယင်းတိုၵ်ႉၵႂႃႇၸဵၼ်းၸႃးလွင်ႈၶဝ်ယူႇ၊ ယင်းတိုၵ်ႉႁၼ်မၼ်းယူႇ၊ ယင်းတိုၵ်ႉဝူၼ်ႉလွင်ႈမၼ်းယူႇ၊ ယင်းတိုၵ်ႉၵႂႃႇၸဵၼ်းၸႃးလွင်ႈမၼ်းယူႇ၊ ယင်းတိုၵ်ႉႁၼ်ႁဝ်းယူႇ၊ ယင်းဝူၼ်ႉလွင်ႈႁဝ်းယူႇ၊ ယင်းၵႂႃႇၸဵၼ်းၸႃးလွင်ႈႁဝ်းယူႇ။ ပွင်ႇဝႃႈ ဢၼ်တီႈဝႃႈမႃးတင်းသဵင်ႈၼႆႉၼႆႉ မၼ်းယင်းတိုၵ်ႉပဵၼ်ဢတ်ႉတၼွၵ်ႈလႄႈ ႁူမ်ႇဝႆႉယူႇ။ မၼ်းယင်းပဵၼ်လုၵ်ႈသိုၵ်း တီႈဢၼ်မၼ်းႁႄႉႁပ်ႉတပ်ႉဝႆႉ ႁူဝ်သိုၵ်းလူင်မၼ်းယူႇ။ ၸင်ႇဝႃႈ ပေႃးမိူဝ်ႈလႂ်လႄႈ ႁၼ်ၸဵပ်းမႃးယဝ်ႉ ႁၼ်တုၵ်ႉၶၶၢၼ်ၸႂ်မႃး လီလီငၢမ်းငၢမ်းယဝ်ႉၼႆႉ ၵဝ်ၼႆႉ မၼ်းၸင်ႇတေႁၼ်မႃးလီလီ။ ၵဝ်တၢင်းၼႂ်း ဢၼ်ဝႃႈၼၼ်ႉ မၼ်းၸင်ႇတေၵိူတ်ႇၶိုၼ်ႈမႃး။ ၸင်ႇဝႃႈ ပေႃးႁၼ်ၵဝ်ၵေႃႈ ဢမ်ႇႁၼ်ပိူၼ်ႈယဝ်ႉဢႃႈ၊ ပေႃးႁၼ်ၵဝ်ၵေႃႈ ဢမ်ႇႁၼ်ၶဝ်ယဝ်ႉဢႃႈ၊ ပေႃးႁၼ်ၵဝ်ယဝ်ႉၵေႃႈ ဢမ်ႇႁၼ်မၼ်းယဝ်ႉဢႃႈ၊ ပေႃးႁၼ်ၵဝ်ယဝ်ႉၼႆၵေႃႈ ဢမ်ႇႁၼ်ႁဝ်းယဝ်ႉဢႃႈ။ ႁဝ်းဢၼ်ဝႃႈၼႆႉ မၼ်းပဵၼ်ၸုမ်းႁဝ်း။ ပေႃးမိူဝ်ႈလႂ်ႁၼ်ၵဝ်၊ ၵဝ်ၼႆႉပဵၼ်သင်၊ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢႅဝ်ၵဝ် တုမ်ႇၵူၼ်ႈၵဝ် တွင်ႉၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်ၼၼ်ႉၼႃႇ၊ ဢၼ်ၼၼ်ႉၼႃႇ ၶွင်ဝႃႈၼၼ်ႉ ႁၼ်ၵဝ်။ ၸဵပ်းလိူဝ်ၵဝ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ မီးၵဝ်ၼႆႉ ၸဵပ်းၼႃႇလိူဝ်ပိူၼ်ႈ မိူဝ်ႈၼၼ်ႉၼႃႇ။ ၵူၺ်းၵႃႈ တႃႇတေႁၼ်ၵဝ် ဢၼ်တႄႉတႄႉၼႃႇၼႃႇၼၼ်ႉၼႆႉၵေႃႈ မၼ်းတေႃႇတႄႉၸဵပ်းယူႇ ၸွမ်းႁူဝ် ၸွမ်းၶႃ ၸွမ်းမိုဝ်း ပၼ်ႇတူင်ႇယူႇ ၸွမ်းတူဝ်ႁဝ်းဢႃႈ။ ၸင်ႇဝႃႈ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵႃႉလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ၵွပ်ႈသင်လႄႈဝႃႈၼၼ်ၼႆႉ မၼ်းပဵၼ်သင်မႃးၵေႃႈယဝ်ႉ ပဵၼ်ၽေးၽႆးၵိုင်ႉၵၢင်ႉ ပေႃႇၵိူတ်ႇၶိုၼ်ႈပဵၼ်မႃးၼႆၵေႃႈ ႁဝ်းၵေႃႈတေဢဝ်တူဝ်ႁဝ်းလွတ်ႈဢွၼ်တၢင်းဢႃႈ။ သင်ဝႃႈ ၽႆးၵိုင်ႉၵၢင်ႉမႆႈမႃး ၽႅၼ်ႇလိၼ်ၵၢင်ႉၵၢင်ႉသၼ်ႇမႃး ဢမ်ႇၶုၵ်းၸႂ်လႆႈၽႂ်တိူဝ်ႉ ဢဝ်တူဝ်ၸဝ်ႈၵဝ်ႇလွတ်ႈဢွၼ်တၢင်းဢႃႈ။ လႅၼ်ႈပၢႆႈ လႅၼ်ႈဢွၵ်ႇဢွၼ်တၢင်း။ ပေႃးမီးႁိူၼ်းသုင်ၼႆၵေႃႈ ပေႃးၽႅၼ်ႇလိၼ်သၼ်ႇမႃး မိူဝ်ႈၵူႈပွၵ်ႈၼၼ်ႉ ပေႃးမၼ်းၵိုင်ႉၵၢင်ႉသၼ်ႇမႃးၼႆၵေႃႈ ဢဝ်တူဝ်ၸဝ်ႈၵဝ်ႇလွတ်ႈဢွၼ်တၢင်းဢႃႈ။ ပႆႇၶုၵ်းၸႂ်လႆႈလုၵ်ႈ ပႆႇၶုၵ်းၸႂ်လႆႈၽူဝ်မေး ပႆႇၶုၵ်းၸႂ်လႆႈပေႃႈမႄႈတိူဝ်ႉ။ ပေႃးဢွၵ်ႇမႃး ၸင်ႇတေၶုၵ်းၸႂ်လႆႈ။ ပဵၼ်ၽေးၵိုင်ႉၵၢင်ႉမႃးၼႆၵေႃႈ မၼ်းတေဢဝ်တူဝ်ၸဝ်ႈၵဝ်ႇၼႆႉ လွတ်ႈဢွၼ်တၢင်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵႃႉလူင်ၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ မၼ်းၵေႃႈဢမ်ႇၸႂ်ႈပဵၼ်ၵႂၢမ်းၽႂ်ၼင်ႇၵဝ်ႇဢႃႈ၊ မၼ်းဢမ်ႇၸႂ်ႈၵႂၢမ်းၵေႃႉလႂ်ၵေႃႉၼိုင်ႈလႄႈလၢတ်ႈမႃးဢႃႈ။ မၼ်းပဵၼ်တူဝ်ပုတ်ႉထၽြႃးပဵၼ်ၸဝ်ႈႁဝ်း ႁပ်ႉၶၢမ်ႇဢဝ်လဵဝ်ဢႃႈ။ ၸႂ်ႈဢိူဝ်ႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်။ မိူၼ်ၼင်ႇမီးပွၵ်ႈၼိုင်ႈ ၶုၼ်ႁေႃၶမ်း ပသေၼ်တိၵုသလမင်း ဢၼ်ယူႇၼႂ်းမိူင်းသႃႇဝတ်ႉထိၼၼ်ႉ သႃႇဝတ်ႉထိၼၼ်ႉ မၼ်းၵေႃႈၶႂ်ႈသမ်ႉၸၢမ်းၸႂ်မေးမၼ်းၼၼ်ႉၼႃႇ။ မေးမၼ်းသမ်ႉပဵၼ်ၼၢင်းမၼ်ႇလိၵႃႇ ၼၢင်းၸုမ်းလူင်မၼ်ႇလိၵႃႇ။ ၵွပ်ႈပိူဝ်ႈမၼ်းၶႂ်ႈၸၢမ်းၸႂ်မေးမၼ်းၼႆလႄႈ သူၼႆႉ ၼႂ်းလေႃးၵႃႉလူင်ၼႆႉ သူႁၵ်ႉၽႂ်လိူဝ်ပိူၼ်ႈ။ မၼ်းၵေႃႈၶႂ်ႈၸၢမ်းၸႂ်မေးမၼ်း။ မေးမၼ်းသမ်ႉဝႃႈ ႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈဢိူဝ်ႈ။ မၼ်းပဵၼ်ၵႂၢမ်းလီၵမ်းၼႆႉ မၼ်းသမ်ႉၸႂ်လမ်ဢႃႈ။ တႄႉတီႈတႄႉ မၼ်းၵေႃႈဢမ်ႇၸႂ်ႈမီးသင် ပဵၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇတႄႉ ၵဝ်ၵၢၼ်ႉႁၵ်ႉမၼ်းၼႆလႄႈ ဢဝ်မႃးပဵၼ်ၼၢင်းႁေႃၶမ်းၼႆႉ မၼ်းထုၵ်ႇလီဝႃႈ မၼ်းႁၵ်ႉၵဝ်ဢိူဝ်ႈ သမ်ႉဝႃႈမၼ်းႁၵ်ႉတူဝ်မၼ်းၼႆႉ ဢမ်ႇပေႃးၸႂ် ၸႂ်လမ်။ ၵူၺ်းၵႃႈ မၼ်းၵေႃႈဢမ်ႇၵိုင်ႉၵၢင်ႉ ထႃႇလႃႇ ၼၢင်းမၼ်ႇလိၵႃႇတိူဝ်ႉ။ ၵွပ်ႈပိူဝ်ႈပဵၼ်တီႈပိုင်ႈၵိူဝ်းလီမၼ်းၼႆႉ မီးဢႃႈ ပဵၼ်ပုတ်ႉထၸဝ်ႈႁဝ်းၼႃႇ။ ၵွပ်ႈပိူဝ်ႈမၼ်းယွၼ်းၶႂၢင်ႉဝႆႉဝႃႈ ပေႃးဝႃႈမၼ်းမီးယၢင်ႇၶေႃႈၶမ်ၸႂ်ၼႆတႄႉၵေႃႈ မၼ်းတေယွၼ်းၶႂၢင်ႉမႃးထၢမ်ၽြႃးပဵၼ်ၸဝ်ႈ၊ ၽြႃးပဵၼ်ၸဝ်ႈၵေႃႈၶႂၢင်ႉပၼ်မၼ်း။ ၵွပ်ႈပိူဝ်ႈၼၼ်လႄႈ မၼ်းတေဢဝ်ၶေႃႈၵႂၢမ်းမႃးၼႆႉ ၵႂႃႇထၢမ်ၽြႃးပဵၼ်ၸဝ်ႈဝႃႈ ပေႃးၽြႃးပဵၼ်ၸဝ်ႈဝႃႈၸႂ်ႈၼႆ မၼ်းၸွင်ႇတေယုမ်ႇမၼ်း။ ၵွပ်ႈပိူဝ်ႈမၼ်းၵေႃႈၸႂ်လမ်ၼႆ ၼၢင်းမၼ်ႇလိၵႃႇၼႆႉ မၼ်းယူႇၼႂ်းဝၢၼ်ႈဝၢၼ်ႈၼိုင်ႈ ၵူၺ်းၵႃႈပဵၼ်ၵူၼ်းမီးပိင်ႇၺႃႇတၢင်းႁူႉ။ ၶုၼ်ႁေႃၶမ်း ပသေၼ်တိၵုသလမင်းၼၼ်ႉ ၶဝ်သမ်ႉတိုၵ်းတေႃးၵၼ်ၵပ်း ၶုၼ်ႁေႃၶမ်း ဢၸႃတသတ်ႉၼၼ်ႉ ဢၸႃတသတ်ႉတူၼၼ်ႉ တိုၵ်းၵႂႃႇတိုၵ်းမႃးၸိူင်ႉႁိုဝ်ၼႆၵေႃႈ ဢမ်ႇပေႉလႆႈဝႃႈ။ ပူႇတိုၵ်းလၢၼ်ၼၼ်ႉၼႃႇ လၢၼ်တိုၵ်းပူႇၼၼ်ႉ ၶဝ်ပဵၼ်ပီႈၼွင်ႉၵၼ်။ ၵေႃႈဢၼ်ၶဝ်သမ်ႉဢဝ် ပဵၼ်ပီႈပဵၼ်ၼွင်ႉၵၼ် ပဵၼ်ၶိူၺ်ပီႈၶိူၺ်ၼွင်ႉၵၼ် ၵပ်းဢၼ်ၶုၼ်ႁေႃၶမ်းပိမ်ႇပိသႃႇရ။ ၵွပ်ႈပိူဝ်ႈၼၼ်လႄႈ တိုၵ်းမိူဝ်ႈလႂ်ၵေႃႈ ဢမ်ႇပေႉလႆႈပွၵ်ႈ။ ၵမ်းၼႆႉ ပေႃးမၼ်းႁိူဝ်ႉမႃးယဝ်ႉၵေႃႈ မၼ်းပၢႆႈသိုၵ်းပိူၼ်ႈ လိုပ်ႈမႃး ဢဝ်မႃးယူႇၼႂ်းဝၢၼ်ႈဝၢၼ်ႈၼိုင်ႈလႄႈ ၼၢင်းမႃႇလိၵႃႇ သမ်ႉလႆႈလုမ်းလႃးတူၺ်းထိုင်မၼ်းလႄႈ သမ်ႉပၼ်ၺၢၼ်ႇမၼ်း ပၼ်ဢၸႃႇမၺၢၼ်ႇမၼ်းၼႆႉ ပိူၼ်ႈဝႃႈ ပၼ်ၶေႃႈလၢႆးတိုၵ်း လၢႆးပရိယႄႇၼၼ်ႉ။ ပေႃးမၼ်းထဝ်ႈဢမ်ႇဢဝ်ၵႂၢမ်းၼႃႇ ၼၢင်းမႃႇလိၵႃႇယဝ်ႉၵေႃႈ မၼ်းၵေႃႈဢွင်ႇပေႉလႆႈတႄႉဝႃႈ သိုၵ်းၼႆႉ။ ပေႃးမၼ်းပဵၼ်ၶုၼ်မႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေႁွင်ႉဢဝ်ၼၢင်းမႃႇလိၵႃႇၼၼ်ႉ ၶဝ်ႈမႃးၼႂ်းႁေႃလႄႈ မႃးယုၵ်ႉယွင်ႈပဵၼ်ၼၢင်းၸုမ်းလူင် ႁွင်ႉဝႃႈၼၢင်းမႁႃႇတေႇဝီႇၸုမ်းလူင်။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းၵေႃႈ ဝႃႈၵွပ်ႈပိူဝ်ႈမၼ်းမီးၵုၼ်ႇၵျေးၸူး ၼိူဝ်ၼၢင်းမႃႇလိၵႃႇ မၼ်းလႆႈမႃးပဵၼ်ႁေႃၶမ်းမၼ်း။ ၵွပ်ႈပိူဝ်ႈၼၼ်လႄႈ မၼ်းၶႂ်ႈထၢမ်တူၺ်းၼၼ်ႉၼႃႇ ဢၼ်မၼ်းႁွင်ႉမႃးၼႆႉ ၸွင်ႇႁၵ်ႉမၼ်းယူႇႁႃႉ ဝႃႈၼၼ်။ ဢၼ်ၼႆႉၵေႃႈ ပိူင်ၼိုင်ႈ တီႈၽြႃးပဵၼ်ၸဝ်ႈႁဝ်း ထွၵ်ႇၶၢဝ်ႇဝႃႈ ၼၢင်းမႃႇလိၵႃႇဝႃႈၼႆ ၸႂ်ႈဢိူဝ်ႈ ဝႃႈၼၼ်။ ၵမ်းၼႆႉ သမ်ႉမီးထႅင်ႈတီႈၼိုင်ႈၼႆ ပုင်ႇၼႃးၶဝ်ၼၼ်ႉ မႃးလၢတ်ႈ၊ ၽီၵေႃႈ သမ်ႉလၢတ်ႈၼင်ႇၵဝ်ႇၼၼ်ႉ၊ ပုင်ႇၼႃးၵေႃႈ သမ်ႉ ၶဝ်မႃးဢုပ်ႇဢူဝ်းၵၼ်လႄႈ မႃးလၢတ်ႈ၊ ၸၢင်ႈႁဵတ်းသင် မႃးဢုပ်ႇၵၼ်ၼၼ်ႉၼႃႇ။ ၶဝ်ဝႃႈ ၼႂ်းလေႃးၵလူင်ၼႆႉ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်သင်ၼေႃႈ။ မၢင်ၵေႃႉၵေႃႈ သမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၶဝ်ႈ။ ပေႃးႁဝ်းဢမ်ႇမီးၶဝ်ႈၼႆၵေႃႈ ႁဝ်းဢမ်ႇမီးဝၢၼ်ႇမီးႁႅင်း ႁဝ်းၵေႃႈဢမ်ႇပဵၼ်ၵူၼ်းမႃး။ ၵွပ်ႈပိူဝ်ႈၼၼ်လႄႈ ၶဝ်ႈၼႆႉ လီႁၵ်ႉၼႃႇလိူဝ်ပိူၼ်ႈ။ ထႅင်ႈၵေႃႉသမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ၶဝ်ႈၼႆႉ ပဵၼ်ဝူဝ်းၼႆႉ ၶွင်ဢၼ်ၼႂ်းမိူင်းဢိၼ်ႇတိယ မိူင်းၵလႃးၼႆႉ ၵမ်ႈၼမ်ၼႆႉ ၶဝ်ဢဝ်ဝူဝ်းထႆၼႃးၵၼ်ၼႃႇ၊ ၶဝ်ဢမ်ႇပေႃးၸႂ်ႉၵႂၢႆး မိူၼ်တင်းမိူင်းႁဝ်း။ ၵွပ်ႈပိူဝ်ႈသင်ၼႆ ဝူဝ်းၼႆႉ မၼ်းလီႁၵ်ႉၼႆ ၵွပ်ႈပိူဝ်ႈၼိုင်ႈ မၼ်းထႆၼႃးပၼ်ႁဝ်း၊ သွင်မႃးၼႆႉ ပေႃးဝႃႈမၼ်းၶီႈယဝ်ႉၼႆၵေႃႈ ၶီႈမၼ်းၵေႃႈ ဢမ်ႇပႅတ်ႈလၢႆဝႃႈ။ ဢဝ်မႃးၼုၵ်ႈၽိူင်းၼႆၵေႃႈ ဢဝ်မႃးႁဵတ်းၽိုၼ်းႁဵတ်းလူလႆႈ။ လႄႈၵေႃႈ ပိူဝ်ႈမိူင်းၶဝ်ၼႆႉ ၶဝ်ဢမ်ႇတတ်းမႆႉတတ်းတွၵ်ႇဝႃႈ၊ ၶဝ်ဢဝ်ၶီႈဝူဝ်း ၼုၵ်ႈၸွမ်းၽိူင်းၼႆၵေႃႈ ဢဝ်မႃးႁဵတ်းထၢၼ်ႇ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉႁဵတ်းယူႇ။ ၵွပ်ႈပိူဝ်ႈၼၼ်လႄႈ ဝူဝ်းၼႆႉလီႁၵ်ႉ။ လိူဝ်သေၼၼ်ႉၼႆ ၼူမ်းမၼ်းၼႆႉၵေႃႈ ႁဝ်းလႆႈၵိၼ်ဝႃႈ။ ထိုင်ဝႃႈမၼ်းတၢႆၵႂႃႇယဝ်ႉၼႆၵေႃႈ ၼင်မၼ်းၵေႃႈ ႁဝ်းလႆႈဢဝ်ႁဵတ်းၵွင် လႆႈပျေႃႇလႆႈမူၼ်ႈယွမ်းမၼ်းထႅင်ႈၼႆ။ ၵွပ်ႈပိူဝ်ႈၼၼ်လႄႈ ဝူဝ်းၼႆႉ လီႁၵ်ႉၼႃႇလိူဝ်ပိူၼ်ႈၼေႃႈ။ ပုင်ႇၼႃးထႅင်ႈၵေႃႉသမ်ႉဝႃႈ ဢၼ်လီႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈ လုၵ်ႈႁဝ်း လီႁၵ်ႉၼႃႇလိူဝ်ပိူၼ်ႈ။ ဢၼ်သူလၢတ်ႈၼႆႉ ဢမ်ႇပႆႇမၢၼ်ႇလိူဝ်ၼႆ။ တူၺ်းလူး ပေႃးႁဝ်းၵႂႃႇႁဵတ်းၵၢၼ်ႁိူဝ်ႉၵၢၼ်မွႆႈမႃးၼႆႉ ႁဵတ်းၵၢၼ်ၵႃႉၵႃႉၶၢႆၼႆႉ ႁဵတ်းၵၢၼ်ၵႃႉႁႆႈၵႃႉသူၼ်ၼႆႉ မိူၼ်တၵႃႇႁဝ်းၶဝ်မီးယူႇၼၼ်ႉ ႁဝ်းပေႃးႁိူဝ်ႉပေႃးမွႆႈ ၼမ်ႉႁိူဝ်ႉၼမ်ႉၶႆႈပေႃးလႆ ပေႃးပဵၼ်ဢၼ်ႁိူဝ်ႉဢၼ်မွႆႈ ပေႃးမႃးႁၼ်ၼႃႈလုၵ်ႈႁဝ်းၼႆႉ တၢင်းႁိူဝ်ႉတၢင်းမွႆႈႁဝ်းၼႆႉ ႁၢႆသဵင်ႈသဵင်ႈဝႃႈ။ လုၵ်ႈႁဝ်းၵေႃႈ သမ်ႉၸူမ်းၶွင်တွၼ်ႈႁဝ်းၼၼ်ႉၼႃႇၼေႃႈ၊ မႄႈႁဝ်း ပေႃႈႁဝ်း လႆႈသင်မႃးၵေႃႈ ဢမ်ႇႁူႉမိူၼ်ၼႆ။ ပေႃးႁဝ်းလုၵ်ႉတီႈၵႆမႃး ပေႃႈလႆႈသင်မႃး မႄႈလႆႈသင်မႃးၼႆႉ ပေႃးလုၵ်ႈလၢၼ်ႁဝ်း လႅၼ်ႈမႃးႁႃၸူးႁဝ်း မိူဝ်ႈၶဝ်တိုၵ်ႉလဵၵ်ႉၵႃႈႁဝ်းဝႃႈ ႁဝ်းပေႃးၸူမ်းဝႆႉထႃႈ ဢၼ်ႁိူဝ်ႉဢၼ်မွႆႈၼႆႉ ႁၢႆသဵင်ႈသဵင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ဢမ်ႇတၢၼ်ႇဢၼ်ႁၵ်ႉလုၵ်ႈႁဝ်းဝႃႈ။ တေႃႈၼင်ႇၽီၶဝ်ၵေႃႈ သမ်ႉလၢတ်ႈၼင်ႇၵဝ်ႇၼၼ်ႉ၊ ၽီၶဝ်ၵေႃႈ သမ်ႉဝႃႈၼင်ႇၵဝ်ႇ ဢမ်ႇၸႂ်ႈၵူၼ်း။ ၽီၶဝ်ၵေႃႈ သမ်ႉထၢမ်ၵၼ်ၼင်ႇၵဝ်ႇ၊ ဢၼ်ႁၵ်ႉၼႃႇလိူဝ်ပိူၼ်ႈ လေႃးၵၼႆႉ ပဵၼ်သင်၊ မၢင်ၵေႃႉၵေႃႈ သမ်ႉဝႃႈပဵၼ်ဝူဝ်းၼင်ႇၵဝ်ႇ၊ မၢင်ၵေႃႉၵေႃႈ သမ်ႉဝႃႈပဵၼ်လုၵ်ႈၼင်ႇၵဝ်ႇ။ ၽီၶဝ်ၵေႃႈ ယင်းဢမ်ႇၸၢင်ႈႁူႉလႆႈၼင်ႇၵဝ်ႇ။ ၵေႃႈလႆႈမီးလွင်ႈတၢင်းၶေႃႈသူင်သႆၸိူင်ႉၼႆ ဢွၼ်ၵၼ်ထႅင်ႈၵေႃႉၼိုင်ႈ ပုင်ႇၼႃးထႅင်ႈၵေႃႉၼိုင်ႈၼၼ်ႉ ၸင်ႇတေမီးပိင်ႇၺႃႇလႄႈ ၵွပ်ႈပိူဝ်ႈမၼ်းလႆႈၵႆႉလႆႈထွမ်ႇတြႃးၽြႃးပဵၼ်ၸဝ်ႈသေႇသေႇ။ ပုင်ႇၼႃးၶဝ်သၢမ်ၵေႃႉတႄႉ ၶဝ်ဢမ်ႇပႆႇလႆႈထွမ်ႇ ၵွပ်ႈပိူဝ်ႈၶဝ်ယုမ်ႇယမ် ၵူဝ်းၵႆႇ ၽီၶဝ်သၢင်ၶဝ်ၼၼ်ႉၼႃႇ ၶဝ်ဢမ်ႇၵူဝ်ၵႂၢႆႇၽြႃးပဵၼ်ၸဝ်ႈတႄႉတႄႉ။ ၵွပ်ႈပိူဝ်ႈၼၼ်ၼႆႉ ၸဝ်ႈၵေႃးတမ ဢၼ်ဝႃႈၼႆႉ ၽုတ်းပေႃႇမႃးၼႂ်းလူၵ်ႈလေႃးၵလူင်ယဝ်ႉၼႆႉ ဢၼ်မၼ်းၸဝ်ႈဢမ်ႇတွပ်ႇလႆႈၼႆႉ မၼ်းဢမ်ႇမီး။ ပေႃးႁဝ်းၶႂ်ႈႁူႉၼႆ ႁဝ်းဢွၼ်မိူဝ်းထၢမ်ၽြႃး ဢမ်ႇလီႁႃႉ။ ႁဝ်းမႃးသုမ်းမႃးၵၼ်ၼႆႉ ၵေႃႉလႂ်ၵေႃႈဢမ်ႇၵၢၼ်ႉၵၼ်၊ ၵေႃႉလႂ်ၵေႃႈဢမ်ႇၸၢင်ႈတႅပ်းတတ်းဝႃႈ ၵေႃႉလႂ်ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ဢမ်ႇမီးၼႆႉ။ ပေႃးပဵၼ်ၼၼ်ၵေႃႈ ဢွၼ်ၵၼ်ၵႂႃႇထၢမ်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ထွၵ်ႇၶၢမ်ႇမႃး ၸႂ်ႈယဝ်ႉၼႆႉ ဢၼ်တင်းမူတ်းတင်းသဵင်ႈၼႆႉ မိူၼ်ၼင်ႇၼၢင်းမၼ်ႇလိၵႃႇဝႃႈၼၼ်ႉၼႆႉၵေႃႈ မၢၼ်ႇယူႇ ၶုၼ် တၵႃႇၶုၼ်ၼႆႉဝႃႈ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉ ႁၵ်ႉၼႃႇလိူဝ်ပိူၼ်ႈ ၸႂ်ႈယဝ်ႉ မၢၼ်ႇယဝ်ႉ။ ဢၼ်ႁဝ်းႁၵ်ႉတၢင်ႇၸိူဝ်ႉတၢင်ႇလွင်ႈၼႆႉ ပဵၼ်လႅၼ်ၵူၺ်းၼႆႉ။ ၵဝ်ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်ဢႃႈ။ ၶဝ်ၸင်ႇလႆႈႁူႉဝႃႈ ဢေႃႈ တီႈတႄႉ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းတႄႉ။ တႄႉ ဢၼ်ၼႆႉ ႁဝ်းဝႃႈ တီႈၵႂႃႇတီႈမႃးၼၼ်ႉ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇဝႃႈ ဢၼ်တီႈဝႃႈမႃးၼၼ်ႉ ဢတ်ႉတ ဢၼ်ဝႃႈၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈတင်းသဵင်ႈၼႆႉ ဢမ်ႇၶိုတ်းဢၼ်ႁဝ်းႁၵ်ႉတူဝ်ႁဝ်းဢႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ ၵူၺ်းၵႃႈ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ မၼ်းမီးထႅင်ႈဝႃႈ သမ်ႉမီးထႅင်ႈၼင်ႇၵဝ်ႇ၊ ဢမ်ႇၸႂ်ႈယဝ်ႉတီႈတူဝ်ၼႆႉဢၼ်လဵဝ်။ ဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼႆႉ သမ်ႉပဵၼ်သင်၊ ပဵၼ်ၸႂ်ႁဝ်း။ ၵွပ်ႈပိူဝ်ႈသင်ၼႆ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်မႃးယဝ်ႉၼႆ ႁဝ်းပဵၼ်သီးသူဝ်ႇၸိူင်ႉၼႆ ပဵၼ်ယဵဝ်ႈဝၢၼ်ၸိူင်ႉၼႆ တပ်းဢမ်ႇလီ ပွတ်ႇဢမ်ႇလီ ၶႃဢမ်ႇလီ မိုဝ်းဢမ်ႇလီ တႃဢမ်ႇလီၸိူင်ႉၼႆ ပေႃးႁဝ်းၵႂႃႇႁႃသႃႇဝုၼ်ႇ ႁႃသႃႇမႃႉ တေလႆႈၽႃႇ တေလႆႈတတ်းၼႆ ပေႃးဢမ်ႇတတ်းၼႆ မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ။ ၵမ်းတၢႆယွၼ်ႉမၼ်း ၵမ်းတုၵ်ႉၶယွၼ်ႉမၼ်း ပေႃးၽႃႇတတ်းၼႆ ၶႅၼ်း မၼ်းတေဢမ်ႇၼဝ်ႈ။ ပေႃးပဵၼ်မဵဝ်းၵႅၼ်ႇသိူဝ်ႇၼႆၵေႃႈ မၼ်းတေဢမ်ႇလၢမ်းၶိုၼ်ႈ ဢသၢၵ်ႈႁဝ်းတေယၢဝ်းလႆႈ။ ပေႃးဢမ်ႇတတ်းပႅတ်ႈၼႆ မၼ်းတေလၢမ်းၶိုၼ်ႈ လၢမ်းၶိုၼ်ႈၼႆ ဢသၢၵ်ႈၸၢင်ႈပွတ်း။ ပိူၼ်ႈတေတတ်းၶႃႁဝ်းၼႆၵေႃႈ ႁဝ်းၵေႃႈယွမ်းတတ်းယူႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉ။ သင်ဝႃႈပိူၼ်ႈတေပႂ်ႉတတ်းမိုဝ်းႁဝ်းၼႆၵေႃႈ ယွမ်းတတ်းယူႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈယင်းဢမ်ႇပႆႇၶႂ်ႈတၢႆတိူဝ်ႉ။ ပေႃးမၢၵ်ႇတႃႁဝ်းဢမ်ႇလီမႃးၼႆ ၶွၼ်ၼိုင်ႈၼႆႉ ပိူၼ်ႈတေၵွၵ်းဢွၵ်ႇဢႃႈ၊ တေလႆႈၽႃႇပႅတ်ႈဢႃႈ၊ ဢမ်ႇၽႃႇဢမ်ႇလႆႈဢႃႈ၊ မၼ်းၼဝ်ႈမႃး မႅင်းမႃးယဝ်ႉဢႃႈၼႆ ၵေႃႈလႆႈဢဝ်ႁႂ်ႈပိူၼ်ႈၵွၵ်းဢွၵ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢမ်ႇပႆႇၶႂ်ႈတၢႆတိူဝ်ႉ။ တွင်ႉႁဝ်းသႆႈႁဝ်းၼၼ်ႉၼႆႉ မၼ်းလီ မၼ်းပဵၼ်ၵႅၼ်ႇသိူဝ်ႇၼႆႉ ၸိူင်ႉၼႆ တပ်းႁဝ်းပွတ်ႇႁဝ်းၸိူင်ႉၼႆ မၼ်းလီၼႆႉ မၼ်းပဵၼ်ပွတ်ႇပဵၼ်မႅင်းၼႆႉ ၸိူင်ႉၼႆ မၢၵ်ႇၵႅဝ်ႈႁဝ်းၸိူင်ႉၼႆ ဢၼ်ယူႇၼႂ်းတွင်ႉၼႂ်းသႆႈႁဝ်းၼၼ်ႉၼႆႉသင် ဢၼ်ယူႇတၢင်းၼွၵ်ႈၼၼ်ႉၼႆႉသင်ၼႆႉ မၼ်းလီယဝ်ႉၼႆႉ ၸႂ်ႉဢမ်ႇလႆႈယဝ်ႉၼႆႉ ပေႃးဢမ်ႇဢဝ်ဢွၵ်ႇၼႆၼႆႉ မၼ်းတေတုၵ်ႉၶယဝ်ႉ ဢမ်ႇၵႃး ဢသၢၵ်ႈတေပွတ်းယွၼ်ႉမၼ်းၼႆႉ ၵေႃႈလႆႈဢဝ်ဢွၵ်ႇဢႃႈ ပိူၼ်ႈႁႂ်ႈဢဝ်ဢွၵ်ႇၸိူဝ်းၵေႃႈ သေလၢႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ႁဝ်းမႃးဝူၼ်ႉတူၺ်းလီလီ ၸဵၼ်းၸႃးတူၺ်းလီလီ ဢၼ်ဝႃႈမၼ်းဢမ်ႇၸႂ်ႈၶႃႁဝ်း ဢၼ်ဝႃႈၼၼ်ႉ သင်ဝႃႈၵိလေႇသႃႇၼႆႉ မၼ်းမီးတီႈၶႃၼႆတႄႉၵေႃႈ ထုၵ်ႇလီတတ်းပႅတ်ႈယူႇ ပေႃးတေလႆႈတြႃးၼႆႉ ၶွင်ဝႃႈမၼ်းဢမ်ႇတၢႆလူး။ ပေႃးတတ်းၶႃပႅတ်ႈၵေႃႈ ဢမ်ႇမီးယဝ်ႉၼႃႇ ၶႃၼႆႉ မၼ်းၸဵပ်းၶႃ မၼ်းၵေႃႈၸဵပ်းတၢင်ႇတီႈထႅင်ႈဢႃႈ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ၼႆႉႁဝ်းမႃးဝူၼ်ႉထတ်းသၢင်တူၺ်း ဢၼ်ႁၵ်ႉၼႃႇလိူဝ်ၼႂ်းတူဝ်ႁဝ်းၼႆႉ ဢမ်ႇၶိုၼ်းဢၼ်ႁၵ်ႉၸႂ် ဢၼ်ဝႃႈၼၼ်ႉ။ ႁၵ်ႉၸႂ်ၼႆႉ ႁၵ်ႉၼႃႇလိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈယင်းၵူဝ်တၢႆ ဢမ်ႇပႆႇၶႂ်ႈတၢႆ။ ဢိင်ႇၵႃႇလၵ်ႉၶၼႃႇၼႆႉ မၼ်းၶႂ်ႈယွမ်းၸုတ်ႈၵႂႃႇၸိူဝ်းၵေႃႈတိူင်းမၼ်းဢႃႈ။ ပေႃးႁဝ်းဢမ်ႇတၢႆၵေႃႈယဝ်ႉဢႃႈ။ ဢၼ်ၼႆႉႁဝ်းဝႃႈတီႈပွင်ႇမၼ်း ႁၵ်ႉတူဝ်ဢမ်ႇၶိုၼ်းႁၵ်ႉၸႂ်ဝႃႈ၊ ႁၵ်ႉၸႂ်ဢမ်ႇၶိုၼ်းႁၵ်ႉၸဵပ်းဝႃႈ။ ဢၼ်ႁၵ်ႉၼႃႇလိူဝ်ၸႂ် ႁၢင်ႈပဵၼ်ၸဵပ်းၵွၼ်ႇဝႃႈ။ ၵွပ်ႈပိူဝ်ႈသင်ၼႆ ဢၼ်ၼႆႉႁဝ်းၵေႃႈမႃးဝူၼ်ႉထတ်းသၢင်တူၺ်း။ ၵူၼ်းႁဝ်းၼႆႉ ပေႃးမၼ်းပဵၼ်မႃး ယေႃးၵႃႇတၢင်းပဵၼ်မႃးယဝ်ႉၼႆႉ ပဵၼ်တၢႆၽၢၵ်ႇဢႃႈ၊ ပဵၼ်လေႇၽႅတ်ႈဢႃႈ၊ ပဵၼ်ၶႅင်ပဵၼ်လၢင်ႈဢႃႈ ၸိူင်ႉၼႆ လၢတ်ႈၵေႃႈဢမ်ႇလႆႈ၊ တေၵႂႃႇမိူၼ်ပိူၼ်ႈၵေႃႈဢမ်ႇလႆႈ၊ တေၵႂႃႇတေပႆၵေႃႈ ပေႃးပိူၼ်ႈၸွႆႈၵႂႃႇၵေႃႈဢမ်ႇလႆႈ။ ႁဵတ်းၵႂႃႇႁဵတ်းမႃးၼႆၵေႃႈ ပႆၵေႃႈဢမ်ႇၸၢင်ႈပႆယဝ်ႉဝႃႈ၊ လၢတ်ႈၵေႃႈဢမ်ႇၸၢင်ႈလၢတ်ႈယဝ်ႉဝႃႈ၊ ၼွၼ်းၵေႃႈ ပေႃးပိူၼ်ႈဢမ်ႇဢဝ်ၽိုၼ်ႉပၼ်ၵေႃႈ ဢမ်ႇၸၢင်ႈၽိုၼ်ႉယဝ်ႉဝႃႈ။ ႁဵတ်းၸိူင်ႉၵေႃႈ ဢမ်ႇယူႇလႆႈဢႃႈ၊ တုၵ်ႉၶၶၢၼ်ၸႂ်ၼႃႇ၊ ၸဵပ်းၵႂႃႇတင်းၼိူဝ်ႉတင်းတူဝ်။ ဢမ်ႇၸၢင်ႈဝႃႈ တေလၢတ်ႈတေႁွင်ႉၼႄပိူၼ်ႈၵေႃႈ ပိူၼ်ႈဢမ်ႇယိၼ်း။ ဢၼ်ၼၼ်ႉၼႆႉ ၶႂ်ႈတၢႆတင်းလိပ်းဢႃႈဝႃႈ၊ ဢမ်ႇၶႂ်ႈယူႇဢႃႈဝႃႈ။ သင်ဝႃႈပဵၼ်လႆႈတႄႉၼႆၵေႃႈ ၶႂ်ႈၵိၼ်ယႃႈဝိူဝ်ႇတၢႆပႅတ်ႈဝႆးဝႆးဢႃႈဝႃႈ။ မၼ်းယူႇၵႂႃႇၵေႃႈ တုၵ်ႉၶၼႃႇ၊ ယူႇၵႂႃႇၵေႃႈ မၼ်းဢမ်ႇမီးဢၵျူဝ်းသင်ဢႃႈ၊ ၶႂ်ႈတၢႆဝႆးဝႆးဢႃႈ။ ပိူၼ်ႈသမ်ႉဢမ်ႇပၼ်တၢႆၼင်ႇၵဝ်ႇ၊ မဵဝ်းဢမ်ႇၸႂ်ႈဝႃႈ ပိူၼ်ႈၶႂ်ႈႁႂ်ႈတၢႆလူး၊ ပိူၼ်ႈၵေႃႈလုမ်းလႃး ၼင်ႇႁိုဝ်လႄႈ ပေႃးတေယူႇၸွမ်းလုၵ်ႈၸွမ်းလၢၼ်ၵႂႃႇတင်းႁိုင် လုၵ်ႈလၢၼ်ႁဝ်းၵေႃႈ မႆႈၸႂ်ဢဝ်ၵႂႃႇႁႃ သႃႇဝုၼ်ႇသႃႇမႃႉ ပၼ်ယႃလီ ပၼ်သင်ၵိၼ် ၸိူဝ်းၵေႃႈ တိူၵ်ႈသေတီႈမၼ်းပိူင်ႈဢႃႈ မၼ်းမိူၼ်ၵဝ်ႇဢႃႈၼႃႇ ထၢတ်ႈမၼ်းလူႉဢဝ်လူး တေပွၵ်ႈၶိုၼ်းမႃးမိူၼ်ၵဝ်ႇၶိုၼ်းၼႆႉ ဢမ်ႇငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇတႄႉတႄႉ။ ၵေႃႈယင်းလီၼႆႉ ၵူၺ်းၵႃႈ ပေႃးမၼ်းဢမ်ႇမီးၽႂ်လုမ်းလႃးၼႆႉ ၶၢၼ်ၸႂ်တုၵ်ႉၶၼႃႇ။ ဢၼ်ၼႆႉ ႁဝ်းတေလႆႈထူပ်းလႆႈၺႃးမၢၼ်ႇမၢၼ်ႇ ဝၼ်းၼိုင်ႈၵေႃႈဝၼ်းၼိုင်ႈ ပေႃးႁဝ်းဢမ်ႇၽိုၵ်းဝႆႉ။ ပေႃးပဵၼ်ၼၼ်မႃးၼႆႉ မၼ်းၶႂ်ႈယူႇဢႃႈ ၶႂ်ႈတၢႆဢႃႈ။ ၸင်ႇဝႃႈ ဢၼ်ႁၵ်ႉၼႃႇလိူဝ်ၸဵပ်းၼႆႉ ဢၼ်ႁၵ်ႉၼႃႇလိူဝ်ၸႂ်ၼႆႉ ပဵၼ်ၸဵပ်းဢႃႈ။ ၵွပ်ႈပိူဝ်ႈမၼ်းၸဵပ်းၵႂႃႇ ၵူႈၽၢႆႇၵူႈပၢႆးၼႃႇ။ ပေႃးႁဝ်းဢမ်ႇၽိုၵ်းဝႆႉၼႆ ပဵၼ်ၸဵပ်းၵဝ်ၵေႃႈ မၼ်းတေတၢၼ်ႇႁိုဝ်ၼႃႇ မၼ်းၶႂ်ႈတေၸဵပ်းဢဝ်တိၵ်းတိၵ်းဢႃႈ။ ပေႃးႁဝ်းဢမ်ႇၽိုၵ်းဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆ ဝႃႈပဵၼ်တူဝ်ၵဝ်ၼႆၵေႃႈ ၵဝ်တုၵ်ႉၶတိၵ်းတိၵ်းၼႃႇ။ တႄႇဝႃႈ ႁဝ်းဢမ်ႇၽိုၵ်းဝႆႉ ႁဝ်းတိုၵ်ႉဝႃႈပဵၼ်ၸႂ်ႁဝ်းယူႇၼႆၵေႃႈ တီႈတႄႉ မၼ်းဢမ်ႇၸႂ်ႈၶွင်ႁဝ်းယူႇ။ ႁဝ်းႁၵ်ႉၵႃႈႁိုဝ်ၼႆၵေႃႈ ႁဝ်းၵေႃႈယင်းတေဝၢင်းလႆႈ ႁဝ်းၵေႃႈယင်းတေပွႆႇလႆႈ သင်ဝႃႈပဵၼ်လႆႈ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တေလႆႈပဵၼ်ၸိူင်ႉၼၼ်။ သင်ဝႃႈဢၼ်ႁၵ်ႉၼႃႇလိူဝ် တင်းမူတ်းတင်းသဵင်ႈ ဢၼ်ၸဵပ်းၼၼ်ႉ သမ်ႉပဵၼ်သင်ၼႆ ပဵၼ်ၽဝမႂ်ႇ။ မၼ်းၶႂ်ႈၵိူတ်ႇဢႃႈ ၶႂ်ႈတၢႆဝႆးဝႆး ၶႂ်ႈၸဵဝ်းၵိူတ်ႇဝႆးဝႆး။ သင်ဝႃႈ ၵမ်ႇမၼိမိတ်ႈ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉ တေၵႂႃႇၵိူတ်ႇပဵၼ်ဝူဝ်းပဵၼ်ၵႂၢႆးၼႆသင် တေၵႂႃႇၵိူတ်ႇပဵၼ်မႃပဵၼ်မႅဝ်းၼႆသင် မၼ်းတေမီးၼႃႇ။ သင်ဝႃႈႁၼ်မႃးလီလီၼႆၵေႃႈ ၵႃႈၵႃႈလႆႈပွႆႇ ၵႃႈၵႃႈလႆႈၵႂႃႇၼင်ႇၵဝ်ႇ မၼ်းယူႇလႆႈလူး ၶၢပ်ႈၵဝ်ႇၼႆႉ။ သင်ဝႃႈၽီၼႃႈလၢႆးမႃးပႂ်ႉၽၵ်းတူဝႆႉ လႄႈမႃးႁွင်ႉၵႂႃႇ ၵႃႈၵႃႈလႆႈၵႂႃႇ။ သင်ဝႃႈ ၵမ်ႇမၼိမိတ်ႈ ပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ပေႃးယိၼ်းသဵင်ၵူၼ်း သဵင်ဢူၼ် သဵင်မေႃးၼႆၼႆႉ တေၵႂႃႇပဵၼ်သင် တေၵႂႃႇပဵၼ်မႃဝႃႈ။ ပေႃးႁၼ်ဝႂ်မႆႉၶဵဝ် ႁၼ်ပႃႇႁၼ်ထိူၼ်ႇ ၵႂႃႇပဵၼ်သတ်ႉတဝႃႇ။ မၢင်ပွၵ်ႈ ပေႃးႁၼ်ၼမ်ႉ ၵႂႃႇပဵၼ်ပႃ ပဵၼ်ႁွႆ ၸိူဝ်းၼႆႉ။ ပေႃးႁၼ်ၵွၼ်ႈလိူတ်ႈၵွၼ်ႇဝႃႈ ၸင်ႇတေပဵၼ်ၵူၼ်းဝႃႈ။ မၼ်းပဵၼ်ယၢပ်ႇၼႃႇဝႃႈ ၵူၼ်းၼႆႉ။ ၵွပ်ႈပိူဝ်ႈၼၼ် ဢၼ်ႁၵ်ႉၼႃႇလိူဝ်ပိူၼ်ႈ ၼႂ်းလေႃးၵလူင် ႁၵ်ႉၼႃႇလိူဝ်ၸဵပ်းၼႆႉ ပဵၼ်သင်ၼႆ ပဵၼ်ၽဝမႂ်ႇ ႁႂ်ႈၵိူတ်ႇမႂ်ႇၶိုၼ်းၼၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ တေၵိူတ်ႇလႆႈငၢႆႈငၢႆႈလူးၼေႃႈ၊ မၼ်းၵိူတ်ႇယၢပ်ႇ၊ တေပဵၼ်ၵူၼ်းၼႆႉ မၼ်းယၢပ်ႇၼႃႇ။ ပေႃးယႃႇတိဢုတု ပေႃႈမႄႈႁဝ်း မၼ်းဢမ်ႇၽွမ်ႉၵၼ်ၼႆၵေႃႈ ဢမ်ႇပဵၼ်လႆႈ၊ ဢမ်ႇၸၢင်ႈၵႂႃႇတေပတိသၼ်ႇထိလႆႈ။ ၵုသူဝ်ႇတၢင်းလင် ႁဝ်းဢမ်ႇႁဵတ်းဝႆႉၼႆၵေႃႈ ႁဝ်းဢမ်ႇလႆႈၼင်ႇၵဝ်ႇ၊ ပေႃးဢမ်ႇမီးသိၼ်ဝႆႉၵေႃႈ။ ၵွပ်ႈပိူဝ်ႈၼၼ် မၼ်းလီၵူဝ်ၼႃႇၼႆႉ။ သင်ဝႃႈ ယူႇယူႇ ၼိမိတ်ႈပေႃႇၵိူတ်ႇၶိုၼ်ႈပဵၼ်မႃး မိူဝ်ႈႁဝ်းတိုၵ်ႉပဵၼ်ၼႆႉ ၶႂ်ႈယၢၵ်ႇၶႂ်ႈၵိၼ် ၵူႈၸိူဝ်ႉၵူႈလွင်ႈ ၶႂ်ႈမူၼ်ႈၶႂ်ႈပျေႃႇ ဢူဝ်း တုၵ်ႉၶၶၢၼ်ၸႂ်ၼႃႇ။ ၼွၼ်းၵေႃႈၸဵပ်း ႁိၼ်းၵေႃႈၸဵပ်း သၢႆႉၵေႃႈၸဵပ်း ၶႂႃၵေႃႈၸဵပ်း ၶၢၼ်ၸႂ်ၼႃႇ။ ပေႃးၵေႃႈႁၢႆမႃးၼႆႉ ၵဝ်တေဢႅဝ်ႇလီလီ ၵဝ်တေၵႂႃႇလီလီ ၵဝ်တေၸႂ်ႉၶွင်လီလီ ၵဝ်တေၵိၼ်ႁႂ်ႈမၼ်းဢိမ်ႇဢိမ်ႇ။ ဢၼ်မဵဝ်းၵဝ်ဢမ်ႇၶႂ်ႈၵိၼ်ၼႆႉ မဵဝ်းၵဝ်ဢၼ်ၵဵပ်းသိမ်းႁွမ်ဝႆႉလႄႈ ၵဝ်သေလၢႆၼၼ်ႉ ၵဝ်တေၵိၼ်ပၼ်မၼ်းလီလီ။ မိူဝ်ႈလဵဝ်ၼႆႉ မီးငိုၼ်းမီးၶမ်းၵေႃႈ ဢမ်ႇၸၢင်ႈၸွႆႈသင်လႆႈတႄႉ။ တႃႇၶဝ်ၵိၼ်ၵိၼ်ပျေႃႇပျေႃႇ လုမ်းလႃးတူဝ်ၸဝ်ႈၵဝ်ႇလီလီၼႆႉ တေလီဢေႃႈ။ ၵွပ်ႈပိူဝ်ႈၵဝ်ဢမ်ႇလုမ်းလႃးတူဝ်ၸဝ်ႈၵဝ်ႇ ၵဝ်ဢမ်ႇမေႃၵိၼ် တႃႇတေပဵၼ်ဢၵျူဝ်းၽွၼ်းလီ တႃႇတူဝ်ၸဝ်ႈၵဝ်ႇ ၵဝ်သမ်ႉဢမ်ႇၵိၼ်၊ တႃႇပဵၼ်ၽွၼ်းႁၢႆႉတူဝ်ၸဝ်ႈၵဝ်ႇ သမ်ႉၵိၼ်ယူႇတိၵ်းတိၵ်း။ ၵမ်းၼႆႉ ၵဝ်တေဢမ်ႇႁဵတ်းယဝ်ႉဢႃႈ မၼ်းဝူၼ်ႉၸိူင်ႉၼၼ်။ ၸႂ်တိတ်းလွင်ႈၵိၼ် လွင်ႈယူႇလွင်ႈသဝ်း ႁိုင်ပျေႃႇမူၼ်ႈ။ ယူႇယူႇ ၵမ်ႇမၼိမိတ်ႈ ပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ သမ်ႉၵႂႃႇႁၼ်လုၵ်ႈၶီႈၼႆႉ ၸိူင်ႉၼႆ ၵႂႃႇပဵၼ်ၼွၼ် တေလႆႈပဵၼ်ၼွၼ်မၢၼ်ႇမၢၼ်ႇ ၵႃႈၶႃႈလႆႈပဵၼ်ယူႇ။ ၵွပ်ႈပိူဝ်ႈသင် ယွမ်းပဵၼ်ယူႇ ၵွပ်ႈပိူဝ်ႈ ပေႃးမၼ်းၶၢႆႉၶၢပ်ႈၵဝ်ႇဝႆႉယဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်မၼ်းႁၵ်ႉၼႃႇလိူဝ်ၸဵပ်းၼႆႉ ပဵၼ်ၽဝမႂ်ႇ။ မၼ်းတေပဵၼ်ၸိူင်ႉၼႆမူတ်းမူတ်းဢႃႈ ၵူၼ်းႁဝ်းၼႂ်းလေႃးၵႃႉၼႆႉ ပေႃးမၼ်းထူပ်းမၼ်းယၢမ်းမႃး။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ၸိူင်ႉၼၼ် မၼ်းတေဢမ်ႇလူင်းတၢင်းတႂ်ႈၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေတူဝ်ႈတွၼ်းၶိုၼ်ႈၵႂႃႇတၢင်းၼိူဝ်ၼၼ်ႉၼႆၵေႃႈ ဢၼ်ႁဝ်းမႃးၽိုၵ်းၵၼ်ယူႇမိူဝ်ႈလဵဝ်။ ၸင်ႇဝႃႈ ပေႃးမၼ်းမႃးတီႈတူဝ်ၼႆႉ မၼ်းၸဵပ်းတူဝ် ၸဵပ်းၶႃ ၸဵပ်းႁူဝ် ၸဵပ်းဢႅဝ်ၼႆၼႆၵေႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆ တူဝ်ၼႆႉ။ ပေႃးမၼ်းပဵၼ်ၶွင်ၵဝ်ၼႆ မၼ်းလူဝ်ႇၸဵပ်း ၵဝ်လူဝ်ႇသင်ႇလႆႈ။ ၶႃၸဵပ်းၶႃဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ၵူၼ်ႈၸဵပ်းၵူၼ်ႈဢမ်ႇမီး ႁူဝ်ၶိုၼ်ႈႁူဝ်ဢမ်ႇမီး ၸဵပ်းၵႂႃႇတင်းတူဝ် တူဝ်ၼႆႉၵေႃႈဢမ်ႇမီး ပဵၼ်ဢၼတ်ႉတ။ ဢၼ်ၼႆႉ မၼ်းၽၢၼ်ႇပူၼ်ႉၼႂ်းတူဝ်။ ၵေႃႈၼႆ ပေႃးဝႃႈႁဝ်းၶၢမ်ႇတူဝ်လႆႈယဝ်ႉၼႆ မၼ်းသမ်ႉတေသူင်ႇမႃးတီႈၸႂ်။ မိူဝ်ႈပွၵ်ႈမၼ်းၸဵပ်းမႃးၼႆ ၸႂ်ပေႃးၶႂ်ႈၶၢတ်ႇ ၸႂ်ပေႃးၶႂ်ႈပုတ်း ပေႃးၶႂ်ႈၶၢတ်ႇပဵၼ်ၵမ်းပဵၼ်ၵမ်း ပေႃးတေတၢႆ တေတၢႆယဝ်ႉ တေတၢႆယဝ်ႉၼႆၶႃႈ ယႃႇပေၵူဝ်။ မိူဝ်ႈလဵဝ်တႄႉ ႁဝ်းဢမ်ႇၶႂ်ႈတၢႆဢႃႈ၊ ပေႃးထိုင်ဝၼ်းၼိုင်ႈမႃး သမ်ႉၶႂ်ႈတၢႆဢႃႈ၊ ပေႃးၶႂ်ႈတၢႆ သမ်ႉဢမ်ႇလႆႈတၢႆဢႃႈ ပဵၼ်ၸိူင်ႉၼႆ။ တႃႇႁဝ်းၽိုၵ်းတၢႆဝႆႉလႄႈ ယင်းတေလီလိူဝ်သေဢၼ်တၢင်းၼႃႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးၽိုၵ်းဝႆႉ ပေႃးမၼ်းသူင်ႇမႃးတီႈၸႂ်ယဝ်ႉၼႆ ပေႃးမၼ်းၸဵပ်းႁႅင်း ၸဵပ်းႁႅင်း သႅပ်ႇႁႅင်း သႅပ်ႇႁႅင်းၶိုၼ်ႈမႃး ပေႃးမၼ်းပူၼ်ႉတူဝ်မႃးယဝ်ႉ မၼ်းတေလၼ်ႇမႃးတီႈၸႂ်။ ၸဵပ်းၸဵပ်း ၸႂ်ပေႃးၶႂ်ႈပုတ်း၊ ၸဵပ်းၸဵပ်း ၸႂ်ပေႃးၶႂ်ႈၶၢတ်ႇ။ ပွင်ႇဝႃႈ ဝေႇတၼႃႇဢၼ်ဝႃႈၼၼ်ႉ ပေႃးမၼ်းယင်းတိုၵ်ႉႁၼ် ႁၼ်တူဝ်ၼႆႉ မၼ်းပႆႇဝႃႈပဵၼ်ဝေႇတၼႃႇဢၼ်တႄႉတႄႉတိူဝ်ႉ၊ မၼ်းပႆႇၸဵပ်းထိုင်ၸႂ်ထိုင်ၼိူဝ်ႉတိူဝ်ႉ၊ မၼ်းတိုၵ်ႉပဵၼ်ပိူၵ်ႇမၼ်းၼႆ။ ပေႃးဝႃႈမၼ်းလဵၼ်ႈယူႇတီႈတူဝ်ၼၼ်ႉ ပေႃးဝႃႈမၼ်းသူင်ႇမႃးတီႈၸႂ်ၼႆၼႆႉ မၼ်းတိုၵ်ႉပဵၼ်ၼိူဝ်ႉမၼ်းၵူၺ်း၊ ယင်းဢမ်ႇထိုင်လွၼ်ႉမၼ်းတိူဝ်ႉ။ မၼ်းယင်းတိုၵ်ႉႁၼ်ၸႂ်ယူႇၼႆႉ ယင်းဢမ်ႇပႆႇထိုင်လွၼ်ႉတိူဝ်ႉၼႃႇ၊ တိုၵ်ႉပဵၼ်ၼိူဝ်ႉမၼ်းၵူၺ်း။ ၸႂ်ၼႆႉၵေႃႈ တေလႆႈဝၢင်း၊ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး၊ မိူၼ်ၼင်ႇႁဝ်းလဝ်ႈမႃးမိူဝ်ႈၸဝ်ႉၼႆႉ ၸႂ်ၼႆႉၵေႃႈ လူဝ်ႇလႆႈႁတ်းၸုၼ်ႉ။ ဝၼ်းၼိုင်ႈၵေႃႈ ဢမ်ႇၶႂ်ႈၸုၼ်ႉၵေႃႈ တေလႆႈၸုၼ်ႉ။ မိူဝ်ႈလဵဝ်တႄႉ ဢမ်ႇၶႂ်ႈတၢႆ၊ ၵူၺ်းၵႃႈ ဝၼ်းၼႃႈမႃး သမ်ႉၶႂ်ႈတၢႆ။ မၼ်းပဵၼ်ၸိူင်ႉၼႆ။ ႁဝ်းတႄႉ ဢမ်ႇၶႂ်ႈတၢႆၼႃႇ၊ ၵူၺ်းၵႃႈ ဝၼ်းၼႃႈမႃး ပေႃးမၼ်းပဵၼ်မႃး သမ်ႉၶႂ်ႈတၢႆဢႃႈၼႆ။ ၶႂ်ႈတၢႆဝႆးဝႆးဢႃႈ၊ ပိူၼ်ႈသမ်ႉဢမ်ႇပၼ်တၢႆငၢႆႈငၢႆႈ၊ သမ်ႉလႆႈယူႇၵႂႃႇယူႇ၊ သမ်ႉၶၢၼ်ၸႂ်ယူႇ၊ တုၵ်ႉၶယူႇ။ ၵေႃႈၼႆ ဢၼ် ပေႃးဝႃႈမၼ်းမႃး ဢၼ်မၼ်းႁၵ်ႉၼႃႇလိူဝ် ၸႂ်ဢၼ်ဝႃႈၼၼ်ႉ ပဵၼ်ၸဵပ်းၼႆႉ၊ ပေႃးမၼ်းမႃးတီႈၸဵပ်းဢဝ်ၼႆႉ ပေႃးဝႃႈမၼ်းႁၼ်တူဝ်ၼႆႉ ယဝ်ႉၵေႃႈ ဝၢင်းတူဝ်လႆႈၼႆႉ မၼ်းတိုၵ်ႉပဵၼ်ပိူၵ်ႇ။ ပေႃးႁၼ်ၸႂ် ဝၢင်းၸႂ်လႆႈၼႆႉ မၼ်းတိုၵ်ႉပဵၼ်ၼိူဝ်ႉ။ ပေႃးမိူဝ်ႈလႂ်ႁၼ်ၸဵပ်းလႆႈ ဝၢင်းၸဵပ်းလႆႈၵွၼ်ႇ မၼ်းၸင်ႇတေပဵၼ်လွၼ်ႉမၼ်း။ ၵွပ်ႈပိူဝ်ႈၸဵပ်းၼႆႉ မၼ်းပဵၼ်ဢၼုလေႃးမၺၢၼ်ႇ၊ မၼ်းႁုပ်ႈႁူဝ်ၼႂ်းတူဝ်လႄႈၸႂ်ၼႆႉ မႃးလူမ်းယူႇ ၸူႉယူႇတီႈဝေႇတၼႃႇ ႁွင်ႉဝႃႈ ဢၼုလေႃးမၺၢၼ်ႇ။ ဝိၼ်ႇၵႂႃႇတၢင်းဢွၵ်ႇ ဝိၼ်ႇၵႂႃႇတၢင်းတူၵ်း ဝိၼ်ႇၵႂႃႇတၢင်းႁွင်ႇ ဝိၼ်ႇၵႂႃႇတၢင်းၸၢၼ်းၵေႃႈ မၼ်းမီးၸဵပ်းဢၼ်ၼိုင်ႈဢၼ်လဵဝ်ၵူၺ်း။ ဢမ်ႇမီးဢၼ်လႂ်ၼႂ်းလေႃးၵလူင်ၼႆႉ ဢမ်ႇၸၢင်ႈၵႂႃႇယၵ်ႉမၢတ်ႈမၢႆတူၺ်းဢၼ်လႂ်၊ ဢမ်ႇမီးၵွၼ်ႈ ဢမ်ႇမီးၵမ် ဢမ်ႇမီးဢိတ်းမီးဢေႇ ဢမ်ႇမီးမွၵ်ႈၵႃႈပဵၼ်သဵၼ်ႈ မွၵ်ႈၵိူဝ်ယႂ်ႇ မွၵ်ႈၵိူဝ်ၵွၼ်ႈ မွၵ်ႈၵိူဝ်ၼႆႉ ဢမ်ႇႁၼ်ဢႃႈ ႁၢႆမူတ်းဢႃႈၼၼ်ႉ။ လိူဝ်သေမီးၸဵပ်းၵူၺ်းဢႃႈ ဝိၼ်ႇၵႂႃႇတၢင်းလႂ်ၼႆႉ ပၼ်ႇတူင်ႇ ႁွပ်ႈတူဝ်ႁဝ်းၼႆႉ မီးၵႃႈၸဵပ်းဢၼ်ၼိုင်ႈဢၼ်လဵဝ် မီးၵႃႈတုၵ်ႉၶဢၼ်ၼိုင်ႈဢၼ်လဵဝ်ဢႃႈ ဢမ်ႇၸၢင်ႈလၢတ်ႈၼႄၽႂ်ဢႃႈ။ ၸဵပ်းၼႆႉ ၼႂ်းလေႃးၵလူင်ၼႆႉ ဢမ်ႇမီးၽႂ်မႃးၶိုတ်းႁဝ်းလႆႈၼႆ ထိုင်မွၵ်ႈၶႃႈၼၼ်ႉ။ ၽြႃးပဵၼ်ၸဝ်ႈပွင်ႇမႃးၼႆႉၵေႃႈ ၶႂ်ႈထဵင်ၵွၼ်ႇ ယင်းဢမ်ႇၶႂ်ႈယုမ်ႇ တေႁၢႆဢမ်ႇႁၢႆတႄႉၵေႃႈ ဢမ်ႇႁူႉၼႆ မီးၵႃႈၸဵပ်းၵူၺ်းလူးၼႆ။ ပိူၼ်ႈဝႃႈႁၢႆဝႃႈ မၼ်းဢမ်ႇႁၢႆပွၵ်ႈဢႃႈ ၸဵပ်းၶိုၼ်ႈ ၸဵပ်းၶိုၼ်ႈတိၵ်းတိၵ်းၼႆ ယိင်ႈတူၺ်းယိင်ႈၸဵပ်း ယိင်ႈမၢတ်ႈယိင်ႈၸဵပ်းလူးၼႆ မၼ်းဢမ်ႇႁၢႆတႄႉၼႆ သမ်ႉထၢင်ႇပႅတ်ႈၸိူင်ႉၼႆ။ တီႈတႄႉမၼ်းၼႆႉ မိူၼ်ႁဝ်းဢဝ်ၽႃႈမိတ်ႈထိူဝ်ၼၼ်ႉၼႃႇ ထိူဝ်ၵႂႃႇထိူဝ်မႃးၼႆႉ ပေႃးႁဝ်းထိူဝ်ယဝ်ႉ ပေႃးဝႃႈၼင်မၼ်း လွၵ်ႇၵႂႃႇယဝ်ႉ မၼ်းတေႁၼ်ၼိူဝ်ႉမၼ်းၼၼ်ႉၼႃႇ။ ၸွင်ႇဝႃႈ ပေႃးႁဝ်းၽၢၼ်ႇတူဝ်လႆႈၼႆႉ မိူၼ်ႁဝ်းထိူဝ်ၼိူဝ်ႉႁဝ်းၼႆႉ မိူၼ်ႁဝ်းထိူဝ်ၼင်ဢႃႈ။ ပေႃးဝႃႈၼင်မၼ်းၶၢတ်ႇယဝ်ႉၼႆၵေႃႈ ၶဝ်ႈၵႂႃႇထိုင်ၼိူဝ်ႉ။ ပေႃးဝႃႈမၼ်းၽၢၼ်ႇၼင်ယဝ်ႉ မၼ်းလႆႈဝႃႈၸိူဝ်း မၼ်းၶႂ်ႈပဵၼ်ၼင်ၸၢင်ႉယဝ်ႉၼေႃႈ။ ၵွပ်ႈပိူဝ်ႈတေလႆႈၸႂ်ႉၶၢဝ်းယၢမ်းထိူဝ်ႁိုင် ပေႃးၼင်မၼ်းပေႃးဢွၵ်ႇဢႃႈ မၼ်းဢမ်ႇၸႂ်ႈၼင်ယူဝ်းယူဝ်း ပဵၼ်ၼင်ၸၢင်ႉ။ ၽႃႈမိတ်ႈၵေႃႈ ႁၢမ်ႈလူဝ်ႇၽၢႆဢႃႈ။ ပေႃးၽႃႈမိတ်ႈဢမ်ႇပေႃးၽၢႆၵေႃႈ ၼင်မၼ်းယင်းဢမ်ႇၶႂ်ႈၶဝ်ႈၼႃႇၼေႃႈ။ ႁဝ်းလူဝ်ႇထိူဝ်ၼင်မၼ်းဢႃႈ။ ပေႃးႁၼ်ၼင်ဢႃႈ ပေႃးၽႃႈဝၢင်းတူဝ်လႆႈယဝ်ႉၵေႃႈ ၼင်ၼႆႉ မိူၼ်ႁဝ်းၽႃႈမိတ်ႈထိူဝ်ဢႃႈ ထိူဝ်ၼင်မၼ်းပေႃးဢွၵ်ႇၵႂႃႇ။ ပေႃးထိူဝ်ၼင်မၼ်းယဝ်ႉၼႆ ႁိုင်ပေႃးတေၶဝ်ႈၼိူဝ်ႉမၼ်းၼႆၵေႃႈ ထိူဝ်ၼိူဝ်ႉ ႁၼ်ၼိူဝ်ႉမၼ်းဢႃႈ။ ပေႃးႁၼ်ၼင်ၵေႃႈ ႁၼ်တူဝ်ယဝ်ႉၵေႃႈ ၸုၼ်ႉတူဝ်လႆႈ။ ပေႃးႁၼ်ၸႂ်ယဝ်ႉၵေႃႈ မိူၼ်ႁဝ်းထိူဝ်ၶဝ်ႈၵႂႃႇၼိူဝ်ႉမၼ်းဢႃႈ ႁၼ်ၸႂ်ဢႃႈ ယဝ်ႉၵေႃႈ ၸုၼ်ႉၸႂ်လႆႈ။ ပေႃးထိူဝ်ၵႂႃႇထိူဝ်မႃး ၶဝ်ႈၵႂႃႇထိုင်လွၼ်ႉ ထိုင်လုၵ်ႇမၼ်း ထိုင်ဢဵၼ်မၼ်းယဝ်ႉၼႆၵေႃႈ ဢၼ်ၼၼ်ႉၼႃႇ ႁၼ်ၸဵပ်း။ ႁဵတ်းၵႂႃႇႁဵတ်းမႃးၼႆၵေႃႈ လူဝ်ႇထိူဝ် လူဝ်ႇသပ်းပႅတ်ႈ ဢဵၼ်မၼ်း လုၵ်ႇမၼ်းၶၢတ်ႇပႅတ်ႈ ၸင်ႇတေထိုင်လွၼ်ႉထိုင်ၵႅၼ်ႇမၼ်းတႄႉ။ ပေႃးထိုင်လွၼ်ႉထိုင်ၵႅၼ်ႇမၼ်းယဝ်ႉၵေႃႈ ၸုၼ်ႉတင်းသဵင်ႈဢႃႈ။ ပေႃးၸုၼ်ႉလႆႈသဵင်ႈသဵင်ႈယဝ်ႉၼႆၵေႃႈ ဢၼ်ၼၼ်ႉၼႃႇ မၼ်းၸင်ႇတေပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း ႁွင်ႉဝႃႈတူဝ်ဢတ်ႉတတိတ်ႉထိၼႆႉ မၼ်းၸင်ႇတေတူၵ်းပႅတ်ႈ။ ဢတ်ႉတယုမ်ႇမႃးပဵၼ်ၼင်ၵဝ် ၼိူဝ်ႉၵဝ် ဢဵၼ်ၵဝ် လုၵ်ႇၵဝ်ၸိူဝ်းၼႆႉ ၸႂ်ၵဝ် ၸဵပ်းၵဝ်ၸိူဝ်းၼႆႉၵေႃႈ ပေႉလႆႈဢႃႈ။ ၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်ဢၵျွင်းမၼ်းၼႃႇ ပဵၼ်ႁဵတ်ႇမၼ်းၼႃႇ။ ပေႃးဢဝ်တူဝ်ၼႆႉဢွၵ်ႇလႆႈယဝ်ႉၼႆၵေႃႈ ဢတ်ႉတၼၼ်ႉၼႆႉ ၸင်ႇတေတူၵ်းပႅတ်ႈ။ ဢတ်ႉတတိတ်ႉထိဢၼ်ဝႃႈၼၼ်ႉ ယုမ်ႇမႃးပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ မၼ်းၸင်ႇတေတူၵ်းပႅတ်ႈ။ ပေႃးဝႃႈမၼ်းတူၵ်းပႅတ်ႈယဝ်ႉၼႆ ဝိၸိၵိတ်ႉသႃႇဢၼ်ဝႃႈၼၼ်ႉၵေႃႈ ၶၢတ်ႇပႅတ်ႈ။ ၵိလေႇသႃႇသွင်တူဝ်ၼႆႉ တူၵ်းပႅတ်ႈၵမ်းၼိုင်ႈ။ ပေႃးတူၵ်းပႅတ်ႈယဝ်ႉၼႆၵေႃႈ မီးဢတ်ႉတၼႃႇ။ ၵိလေႇသႃႇတင်းၼၼ်ႉ ၵိုတ်းတင်းပႅတ်ႇတူဝ်တႄႉၵေႃႈ မၼ်းပဵၼ်ဢၼ်ယၢပ်ႇဢဝ်ဢႃႈ။ ပေႃးႁဝ်းလႆႈထူပ်းလႆႈၺႃးယဝ်ႉၼႆၵေႃႈ ပေႃးႁဝ်းၶၢမ်ႈၼင်ႈႁိူဝ်းၶၢမ်ႈၵႂႃႇၵုၼ်ပုၼ်ႉတၢင်းပုၼ်ႉယဝ်ႉ ပေႃးမၼ်းၵႂႃႇႁွတ်ႈထိုင်ၵုၼ်တၢင်းပုၼ်ႉယဝ်ႉၼႆၵေႃႈ ၵုၼ်တႃႇတေသိုပ်ႇၵႂႃႇၼႆႉ မၼ်းတိုၼ်းယုမ်ႇဝႃႈမီးယဝ်ႉ။ ပေႃးပဵၼ်ဢရိယႃႇၼႆၼႆႉ ပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်၊ ပဵၼ်ၵေႃႉဢၼ်ယုမ်ႇယမ်မၼ်ႈၵိုမ်း၊ တိုၼ်းတေပဵၼ်ၵူၼ်းလႆႈမၵ်ႉလႆႈ တိုၼ်းတေပဵၼ်ၵူၼ်းဢၼ်ၵႂႃႇတၢင်းၼႃႈမၼ်ႈမၼ်ႈ လႆႈၵႂႃႇသေႃး ထၢတ်ႈတူႇၼိပ်ႉပၢၼ်ႇၼႆႉ။ ဢပႄႇသီႇၽုမ်ႇမိႁဝ်းၵေႃႈ ပိၵ်ႉပႅတ်ႈထႃႇဝရ ယွၼ်းၵႂႃႇၵေႃႈဢမ်ႇယွၼ်းၼႃႇ၊ တၢႆမဵဝ်းႁိုဝ်ၵေႃႈ ဢမ်ႇတူၵ်းၵႂႃႇၶိုၼ်းၼႆႉ။ ဢၼ်ၼႆႉႁဝ်းဝႃႈ ဢၵျူဝ်းၽွၼ်းလီမၼ်းၼႆႉ ပေႃးႁဝ်းၶတ်းၸႂ်ႁဵတ်းၸၢင်ႈတိုဝ်းၵမ်ၵႂႃႇၼႆႉ ၵွပ်ႈပိူဝ်ႈႁဝ်းလႆႈသပ်းလႅင်းႁႂ်ႈမၼ်းလိုၵ်ႉလမ်ႇဢိတ်းၼိုင်ႈ။ ၵွပ်ႈပိူဝ်ႈမၼ်းပဵၼ်လၢႆးၸၢင်ႈတိုဝ်းၵမ်ႁဝ်း တီႈဢၼ်ႁဝ်းလႆႈထူပ်းလႆႈၺႃးယူႇၼႆႉလႄႈ ႁဝ်းၵေႃႈလူဝ်ႇမေႃၵွၵ်းဢဝ် မေႃၽႃႇဝၢင်းဢဝ် တီႈတႄႉမၼ်းၼႆႉၵေႃႈ ႁဵတ်ႇဢၵျွင်းတုၵ်ႉၶတႄႉ မၼ်းပဵၼ်ဢတ်ႉတ ဢၼ်တီႈႁဝ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈ တၢင်းႁၼ်ၽိတ်း မိတ်ႉသႃႇတိတ်ႉထိ လႄႈ မိတ်ႉသႃႇသင်ႇၵပ်ႉပၼႃႇ။ ႁၼ်ၽိတ်းဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်၊ ထၢင်ႇဝႃႈမၼ်းမီးတူဝ် ထၢင်ႇဝႃႈမၼ်းမီးၸႂ် ထၢင်ႇဝႃႈပဵၼ်ၸဵပ်းၵဝ် ထၢင်ႇဝႃႈပဵၼ်တူဝ်ၵဝ် ၸွင်ႇဝႃႈဢၼ်ဢဝ်လႆႈငၢႆႈမၼ်းတႄႉၼႆၵေႃႈ မၼ်းမႃးတီႈတူဝ်ၼႆၵေႃႈ ၸုၼ်ႉတူဝ်၊ မႃးတီႈၸႂ်ၼႆၵေႃႈ ၸုၼ်ႉၸႂ်၊ မႃးတီႈၸဵပ်းၼႆၵေႃႈ ၸုၼ်ႉၸဵပ်း။ မၼ်းမႃးၸိူင်ႉႁိုဝ် တင်းမူတ်းတင်းသဵင်ႈ မၼ်းႁၼ်ၸိူင်ႉႁိုဝ်ၼႆၵေႃႈ ႁႂ်ႈႁဝ်းႁတ်းၸုၼ်ႉ။ ပေႃးႁဝ်းၸုၼ်ႉလႆႈယဝ်ႉၼႆၵေႃႈ ဢတ်ႉတတိတ်ႉထိ ဢၼ်ဝႃႈၼၼ်ႉၵေႃႈ တေတူၵ်းပႅတ်ႈ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ ၺၢၼ်ႇပိင်ႇၺႃႇ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ ႁၼ်သင်ႁၼ်ၸဵပ်း ဝူၼ်ႉသင်ဝူၼ်ႉၸဵပ်း ပဵၼ်ဢၼတ်ႉတ။ ႁၼ်သင်ႁၼ်တုၵ်ႉၶ ဝူၼ်ႉသင်ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ဢမ်ႇၸႂ်ႈၵဝ်။ ႁၼ်ၸဵပ်း ႁူႉၸဵပ်း မီးၸဵပ်း ၸဵပ်းၼႆႉ ဢမ်ႇၸႂ်ႈၵဝ်။ ႁၼ်တုၵ်ႉၶ ႁူႉတုၵ်ႉၶ မီးယူႇတုၵ်ႉၶၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼႆႉၵေႃႈ ႁဵတ်ႇၸဵပ်း ႁဵတ်ႇတုၵ်ႉၶၵေႃႈ ႁဝ်းဝၢင်းမႃးယဝ်ႉၼႃႇ။ ယဝ်ႉၵေႃႈ ဝၢင်းမၼ်းၼႆႉ ထမ်းမီးႁၼ် ႁၼ်ၸဵပ်းၵႅၼ်ႇတူင်ႉ တွၼ်ႈၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉထုမ်ႈ ၸပ်းယၢႆႈ ၸုမ်းယွတ်ႇပဵၼ်လုၵ်ႈ။ ထမ်းၸႂ်ႁူႉႁၼ် ၸဵပ်းၵႅၼ်ႇတူင်ႉ တွၼ်ႈၼႄးသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉထုမ်ႈ ၸပ်းယၢႆႈ ၸုမ်းယွတ်ႇပဵၼ်လုၵ်ႈၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်း ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်လႂ်သင် ဝူၼ်ႉလႂ်သင် ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတၼႆၼႃႇ။